ပီပုတ်ႉထသႃႇသၼႃႇ 2568၊ ပီၸုလသၵ်ႉၵရႃႇၸႃႇ 1386 တူဝ်၊ လိူၼ် 12 ၶိုၼ်ႈမႃးဝႃႈလႆႈ 5 ၶမ်ႈ၊ ပီၶရိတ်ႉ ဝၼ်းထီႉ 7 လိူၼ် 10 ပီ 2024။ ၼႂ်းတွၼ်ႈတႃႇၼၼ်ႉ ႁဝ်းတေလႆႈမႃးသပ်းလႅင်းလူၺ်ႈ ႁဝ်းတေလႆႈမႃးၵျၢင်ႉတိုဝ်းၵမ် ၼႃႈတႃဝိပသ်သၼႃႇ ဢၼ် ပွၵ်ႈၵမ်း ထူၼ်ႈ 12 ၶၢဝ်းယၢမ်း 8 မူင်းထိုင် 10 မူင်း ၼႂ်းဝၼ်းထူၼ်ႈ 7 တီႈဝတ်ႉဢၼတ်ႉတဝိပသ်သၼႃႇၵမ်ႇမထၢၼ်း ၼွင်ၶဵဝ် ဝၢၼ်ႈလူင် လွႆသထူင်ၼႆႉ ဝဵင်းတႃႈၶီႈလဵၵ်းၼႆႉ ၼႆႉၵေႃႈ ဢဝ်မႃးလႆႈ ဝၼ်းထူၼ်ႈ 7 ယဝ်ႉ။ ဢွၼ်တၢင်း ဢၼ်ႁဝ်းတေ ၼင်ႈဝိပသ်သၼႃႇၵမ်ႇမထၢၼ်းၼၼ်ႉၼႆၵေႃႈ ႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃ ဝၢင်းၼိူဝ်ၶႃသၢႆႉၵေႃႈလႆႈ၊ ၶႃသၢႆႉဝၢင်းၼိူဝ်ၶႃၶႂႃၵေႃႈလႆႈ၊ ယဝ်ႉၵေႃႈ မိုဝ်းသွင်ၶွၼ် တင်ႈဝႆႉၼိူဝ်တၵ်းႁဝ်း။ ပေႃးယဝ်ႉၼႆၵေႃႈ ဝႆႉႁႂ်ႈတူဝ်ႁဝ်းသိုဝ်ႈသိုဝ်ႈ၊ ယႃႇပေၶဵင်ႈၼႃႇ ယႃႇပေယၢၼ်းၼႃႇ။ ပေႃးယဝ်ႉၼႆၵေႃႈ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူ ၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃ ၺၢၼ်ႇပိင်ႇၺႃႇ၊ ယၵ်ႉတူၺ်းတီႈမၼေႃးၺၢၼ်ႇႁဝ်းၼၼ်ႉ ဢၼ်လႂ်သဵင်ဢၼ်ၼႆႉ တီႈဢၼ်မၼ်းပေႃႇၵိူတ်ႇပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်း ပဵၼ်ဢၼတ်ႉတဝႆႉ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ႁၼ်တုၵ်ႉၶတူဝ်ၼၼ်ႉ ပႆႇပွင်ႇၸႂ်ဢၼတ်ႉတတူဝ်ၼၼ်ႉၵေႃႈ ႁဝ်းတူၺ်းတီႈလူမ်း ၸႂ်ၶဝ်ႈဢွၵ်ႇဢွၼ်တၢင်း၊ ၸႂ်ၶဝ်ႈယၢဝ်းယၢဝ်း ၸႂ်ဢွၵ်ႇယၢဝ်းယၢဝ်း၊ ၸႂ်ၶဝ်ႈလိုၵ်ႉလိုၵ်ႉ ၸႂ်ဢွၵ်ႇလိုၵ်ႉလိုၵ်ႉ။ ၶဝ်ႈၼႆႉၵေႃႈ ႁဝ်းဝူၼ်ႉဝႃႈၵိူတ်ႇ၊ ဢွၵ်ႇမႃးယဝ်ႉၼႆႉၵေႃႈ ဝူၼ်ႉဝႃႈတၢႆ။ ၶဝ်ႈၼႆႉ ႁဝ်းဝူၼ်ႉဝႃႈၵိူတ်ႇ၊ ဢွၵ်ႇမႃးယဝ်ႉၼႆႉ ၵိူတ်ႇ ဝူၼ်ႉဝႃႈလပ်း။ ဢမ်ႇၸႂ်ႈဝႃႈ ႁႂ်ႈႁဝ်းတူၺ်း လွၵ်းလွၵ်းလၢႆလၢႆၼႆႉ ႁႂ်ႈႁဝ်းမီးၺၢၼ်ႇပိင်ႇၺႃႇ တူၺ်းၸွမ်း ၺၢၼ်ႇပိင်ႇၺႃႇ ပိၸႃႇရၼႃႇ ၸဵၼ်ႇၸႃႇၸွမ်းမၼ်း။ တႄႉဝႃႈ ႁဝ်းတူၺ်းတေႃႇထိုင်ပေႃး ယၢင်ႇပေႃးသုတ်းၵႂႃႇလႄႈ တူၺ်းလူမ်းထူၺ်ႈၸႂ် တိၵ်းတိၵ်းၸႂ်။ ၵွပ်ႈပိူဝ်ႈဝႃႈ ႁဝ်းမီးလွင်ႈတၢင်းယုမ်ႇဝႆႉဝႃႈ တင်ႈတႄႇ တီႈႁူဝ်တေႃႇပၢႆတိၼ်ၶွင်ႁဝ်းၼႆႉ ပဵၼ်ၶွင်ႁဝ်းၼႆႉ ဢၼ်ၼႆႉ ႁဝ်းမီးလွင်ႈတၢင်းယုမ်ႇဝႆႉၸိူင်ႉၼႆ။ မိူဝ်ႈပူၼ်ႉမႃးၵေႃႈ ပဵၼ်ၸိူင်ႉၼၼ်ၼႃႇ၊ မိူဝ်ႈလဵဝ်ၼႆႉၵေႃႈ တိုၵ်ႉဝႃႈပဵၼ်ၸိူင်ႉၼၼ်ယူႇဢႃႈ။ လႄႈၵေႃႈ ပိူဝ်ႈၼၼ် ပေႃးဝႃႈမၼ်းပဵၼ်ၶွင်ႁဝ်းတႄႉၼႆ လူမ်းႁၢႆၸႂ် လူမ်းထူၺ်ႈၸႂ်ၶဝ်ႈဢွၵ်ႇၼၼ်ႉ ၶဝ်ႈယဝ်ႉ ယႃႇပေႁႂ်ႈမၼ်းဢွၵ်ႇ၊ ဢွၵ်ႇယဝ်ႉ ယႃႇပေႁႂ်ႈမၼ်းၶဝ်ႈ၊ ပွင်ႈယဝ်ႉ ယႃႇပေႁႂ်ႈမၼ်းလႅပ်ႈ၊ လႅပ်ႈယဝ်ႉ ယႃႇပေႁႂ်ႈမၼ်းပွင်ႈ။ ပေႃးဝႃႈမၼ်းပဵၼ်ၶွင်ႁဝ်းတႄႉၼႆၵေႃႈ ႁဝ်းလူဝ်ႇသင်ႇမၼ်းဝႆႉ။ ၶဝ်ႈၵႂႃႇလႄႈ ယႃႇပေဢွၵ်ႇ၊ ႁဝ်းလူဝ်ႇသင်ႇမၼ်း။ ဢွၵ်ႇမႃးယဝ်ႉ ယႃႇပေၶဝ်ႈလႄႈ၊ ယႃႇပေၶဝ်ႈၶိုၼ်းၼႆ ပေႃးႁဝ်းသင်ႇမၼ်းဝႆႉ။ တွင်ႈတီႈမၼ်းပွင်ႈၼၼ်ႉ ယႃႇပေလႅပ်ႈလူး ပေႃးမၼ်းပဵၼ်လႆႈ။ တွင်ႈတီႈမၼ်းလႅပ်ႈၵႂႃႇၼၼ်ႉ ယႃႇပေမၼ်းပွင်ႈလူး ပေႃးမၼ်းပဵၼ်လႆႈ။ ၵွပ်ႈပိူဝ်ႈဝႃႈ မၼ်းပဵၼ်လႆႈလႄႈ ၸင်ႇဝႃႈ ဢဝ်တင်ႈတႄႇ ၸိၵ်းႁူဝ်တေႃႇပၢႆတိၼ်ၶွင်ႁဝ်းၼႆႉ မၼ်းဢမ်ႇၸႂ်ႈၶွင်ႁဝ်းဢႃႈ။ ပူၼ်ႉပီ ပူၼ်ႉလိူၼ် ပူၼ်ႉဝၼ်းမႃး တေႃႇထိုင်မိူဝ်ႈလဵဝ်ၼႆႉ ဢႃႇယုဢသၢၵ်ႈႁဝ်းၵေႃႈ ၼမ်မႃး။ ဢႃႇယုဢသၢၵ်ႈႁဝ်း ၼမ်မႃးၼႆႉၵေႃႈ မၼ်းဢမ်ႇၸႂ်ႈဝႃႈ ၼုမ်ႇမႃး ထဝ်ႈမႃးၵူႈဝၼ်း။ ပူၼ်ႉမႃးဝၼ်းၵေႃႈ ထဝ်ႈဝၼ်းၼိုင်ႈ၊ ပူၼ်ႉမႃးပၢတ်ႇၼိုင်ႈၵေႃႈ ထဝ်ႈပၢတ်ႇၼိုင်ႈ၊ ပူၼ်ႉမႃးလိူၼ်ၼိုင်ႈၼႆၵေႃႈ ထဝ်ႈလိူၼ်ၼိုင်ႈ၊ ပူၼ်ႉမႃးပီၼိုင်ႈၼႆၵေႃႈ ထဝ်ႈပီၼိုင်ႈ။ ပေႃးဝႃႈတႄႉလႄႈ ဢၼ်မၼ်းၵိၼ်ႁဝ်းမႃးၼႆႉ မၼ်းၼမ်ၼႃႇ။ ႁဝ်းၸမ်မႃးလွႆးလွႆးဢႃႈ၊ မၼ်းတေၵႂႃႇမိူဝ်ႈလႂ် မၼ်းတေတၢႆမိူဝ်ႈလႂ် ဢမ်ႇႁူႉ။ ၶိင်ႇၶၢဝ်းၶၢဝ်းယၢမ်းမၼ်းၵေႃႈ တေမႃးလွႆးလွႆး၊ တၢင်းထဝ်ႈ မၼ်းၵေႃႈၸမ်မႃး။ တၢင်းပဵၼ်ၼႆႉၵေႃႈ ဢမ်ႇၸႂ်ႈဝႃႈ ႁဝ်းထဝ်ႈမႃးယဝ်ႉ တၢင်းပဵၼ်ႁဝ်းၼႆႉ မၼ်းသမ်ႉတေယွမ်းလူင်း ဢမ်ႇၸႂ်ႈဢႃႈ၊ သမ်ႉၼမ်မႃးၸွမ်း။ ထိုင်တီႈယဝ်ႉမႃး ထိုင်တီႈသုတ်းမႃးၼႆႉၵေႃႈ သမ်ႉတေလႆႈတၢႆၵႂႃႇၼၼ်ႉၵေႃႈ ၵွပ်ႈပိူဝ်ႈၼၼ်ၼႃႇ တၢင်းလင်ပူၼ်ႉမႃးၵေႃႈ ပဵၼ်ၸိူင်ႉၼၼ်တိၵ်းတိၵ်းဢႃႈ။ ၵိူတ်ႇယဝ်ႉတၢႆ တၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆ တၢႆယဝ်ႉၵိူတ်ႇ ယူႇတီႈတီႈ တၢင်းၼႃႈၼၼ်ႉၼႆႉၵေႃႈ သမ်ႉတေလႆႈတၢႆယဝ်ႉၵိူတ်ႇထႅင်ႈ။ ပေႃးမၼ်းၵိူတ်ႇပဵၼ်ၵူၼ်းၵေႃႈလီယူႇ၊ ၵမ်ႈၼမ်ၼႆႉ မၼ်းပဵၼ်ဝႃႈ ၵူၼ်းၼႆႉ တၢႆယူႇပၢၵ်ႇၵေႃႉ ႁဵင်ၵေႃႉ မိုၼ်ႇၵေႃႉ သႅၼ်ၵေႃႉ လၢၼ်ႉၵေႃႉ တႃႇတေပွၵ်ႈၶိုၼ်းမႃးပဵၼ်ၵူၼ်းၼႆႉ မၼ်းမီးၼိုင်ႈၵေႃႉဝႃႈ။ လိူဝ်သေၼၼ်ႉၼႆၵႂႃႇ တင်းတႆႇတင်းသဵင်ႈဝႃႈ။ တင်းတႆႇဢၼ်ဝႃႈၼၼ်ႉ ပဵၼ်သင်၊ ဢမ်ႇၸႂ်ႈဝႃႈ မိူင်းလၵ်ႉၵႃး၊ မၼ်းပဵၼ်သတ်းတိရိတ်ႉသၢၼ်ဝႃႈ၊ ပဵၼ်သတ်းသွင်တိၼ် သီႇတိၼ်၊ သတ်းမီးလၢႆလၢႆတိၼ်၊ သတ်းယူႇၼႂ်းၼမ်ႉၼႂ်းလိၼ်ၼႆႉ၊ သတ်းယူႇၼႂ်းၼိူဝ်တူၼ်ႈမႆႉတူၼ်ႈတွၵ်ႇသေၼႃႇ၊ ႁွင်ႉဝႃႈ သတ်းတိရိတ်ႉသၢၼ်ဝႃႈ။ ၼၼ်ႉၵေႃႈ ၵႂႃႇပဵၼ်ၽဵတ်ႇၼႆႉ၊ ၽဵတ်ႇယူႇၸွမ်းႁေႃၸွမ်းႁိူၼ်း ယူႇၸွမ်းပႃႇၸွမ်းႁူၺ်ႈ ယူႇၸွမ်းဝတ်ႉၸွမ်းဝႃး၊ ဢၼ်ၼႆႉႁွင်ႉဝႃႈၽဵတ်ႇ။ ဢသုရၵၢႆၼႆႉ ပေႃးလိူၼ်လွင်ႈမႃးၼႆႉ မၼ်းၵေႃႈပဵၼ်ၽဵတ်ႇ တူၵ်းၼရၢႆး။ ပေႃးထိုင်လိူၼ်မႂ်ႇမႃးၼႆႉ သမ်ႉမႃးပဵၼ် တေႇဝပုတ်ႉတေႇဝတႃႉ။ ဢၼ်ၼႆႉ မၼ်းလေႃးလႄးၼႃႇ၊ တၢင်းလီၵေႃႈႁဵတ်း တၢင်းႁၢႆႉၵေႃႈႁဵတ်း လေႃးသုၼ်သၢၼ်ၵၼ်။ ၵမ်းၼႆႉ သီႇမႃးၵေႃႈ တူၵ်းၼရၢႆး။ ၵမ်ႈၼမ်ၼႆႉ မၼ်းပဵၼ်ဝၢၼ်ႈၵိူတ်ႇမိူင်းၵိူတ်ႇႁဝ်းဝႃႈၼႃႇ တင်းတႆႇၼႃႇ။ ၸင်ႇဝႃႈ တႃႇမၼ်းတေၶိုၼ်းၵိူတ်ႇပဵၼ်ၵူၼ်းၼၼ်ႉ ပေႃးႁဝ်းဢမ်ႇမီးသိၼ်ၼႆႉ ဢမ်ႇပဵၼ်လႆႈဝႃႈ။ ႁဝ်းတေလႆႈမီးသိၼ်ႁႃႈသဵၼ်ႈၼၼ်ႉလႄႈ မၼ်ႈမၼ်ႈၵိုမ်းၵိုမ်းဝႃႈ ၸင်ႇတေပဵၼ်ၵူၼ်းလႆႈ။ သိၼ်ႁႃႈသဵၼ်ႈၼၼ်ႉၵေႃႈ ၼိုင်ႈ ပႃႇၼႃႇတိပႃႇတႃႇ ဢမ်ႇဢဝ်တူဝ်ၸႂ်ပိူၼ်ႈတၢႆ။ သွင် ဢတိၼ်ႇၼႃႇတႃႇၼ ဢမ်ႇၶႃႈတူဝ်ၶႃႈၸႂ်ပိူၼ်ႈတၢႆ၊ ဢတိၼ်ႇၼႃႇတႃႇၼ ဢမ်ႇလၵ်ႉဢဝ်ၶူဝ်းၶွင်ပိူၼ်ႈ။ သၢမ်မႃးၼႆႉ ၵႃႇမေႇသုမိတ်ႉသႃႇၸႃႇရ ဢမ်ႇယႃႉၵဝ်းၽူဝ်ၵဝ်းမေးပိူၼ်ႈ။ မုသႃႇဝႃႇတ ဢမ်ႇဝႃႈၵႂၢမ်းပႅတ်ႈၵႂၢမ်းလႅၼ်ဝႃႈ။ ႁႃႈမႃး သုရႃႇမေႇရယမၸ်ႉၸ ဢၼ်ၼၼ်ႉ ၵိၼ်လဝ်ႈမဝ်းယႃႈ။ ပေႃးဝႃႈမၼ်းမီးသိၼ်ႁႃႈၼႆႉ မၼ်ႈမၼ်ႈၵိုမ်းၵိုမ်း ၸင်ႇတေၶိုၼ်းၵိူတ်ႇပဵၼ်ၵူၼ်းလႆႈ။ မၼ်းငၢႆႈငၢႆႈဝႃႈၼၼ်။ လိူဝ်သေၼၼ်ႉၼႆႉ မၼ်းၵႂႃႇတၢင်းတႂ်ႈႁႂ်ႈသဵင်ႈဝႃႈ တေႇဝတႃႇၶဝ်ၼႆႉ တေႇဝပုတ်ႉတေႇဝတႃႇၶဝ်ၵေႃႈ မိူၼ်ၸိူင်ႉၼၼ်ၼင်ႇၵဝ်ႇ။ မၼ်းၵေႃႈဢမ်ႇပိူင်ႇမိူၼ်ၵူၼ်းႁဝ်းဢႃႈ။ ပေႃးၵုသူဝ်ႇၼႃႇဝုၼ်ၶဝ်သဵင်ႈၼႆၵေႃႈ ၶဝ်ၵေႃႈလူင်းတၢင်းတႂ်ႈဝႃႈ။ ဢမ်ႇၸႂ်ႈဝႃႈ ပေႃးၶဝ်တၢႆယူႇၼႂ်းမိူင်းသဝၼ်ယဝ်ႉၼႆလႄႈ ၶဝ်ၶႂ်ႈမႃးၵိူတ်ႇပဵၼ်ၵူၼ်းၼႆ ၶႂ်ႈမႃးၵိူတ်ႇတီႈၶုၼ်ႁေႃၶမ်း ၶႂ်ႈမႃးၵိူတ်ႇတီႈဢၼ်ပိူၼ်ႈမီးငိုၼ်းမီးၶမ်းၼႆ ဢမ်ႇလိူၵ်ႈလႆႈဝႃႈ။ ယူႇၼႂ်းမိူင်းသဝၼ်ၵေႃႈ တေႇဝပုတ်ႉတေႇဝတႃႇၼၼ်ႉ ပၢၵ်ႇၵေႃႉ ႁဵင်ၵေႃႉ မိုၼ်ႇၵေႃႉ သႅၼ်ၵေႃႉ ပေႃးတၢႆယဝ်ႉၼႆ တႃႇတေၶိုၼ်းၵိူတ်ႇမႃးပဵၼ်ၵူၼ်းၼႆႉ မီးမွၵ်ႈၼိုင်ႈၵေႃႉ။ လိူဝ်သေၼၼ်ႉၼႆၵႂႃႇ ဢပႃႇယၽုမ်ႇတင်းသီႇဝႃႈ။ ၽြူမ်ႇၵေႃႈမိူၼ်ၵၼ်ဝႃႈ။ ပေႃးသၢၼ်ၶဝ်မူတ်း ၶဝ်သဵင်ႈဢႃႇယု ၶဝ်သဵင်ႈယဝ်ႉၼႆၵေႃႈ ၼႂ်းပၢၵ်ႇၵေႃႉ ႁဵင်ၵေႃႉ မိုၼ်ႇၵေႃႉၼၼ်ႉ တႃႇတေပွၵ်ႈၶိုၼ်းမႃးပဵၼ်ၵူၼ်းၼႆႉ မီးၼိုင်ႈၵေႃႉ။ လိူဝ်သေၼၼ်ႉၵေႃႈ ၶိုၼ်းၵႂႃႇဢပႃႇယၽုမ်ႇတင်းသီႇဝႃႈ။ ၵွပ်ႈပိူဝ်ႈၼၼ်ၼႃႇ မၼ်းငၢႆႈငၢႆႈဝႃႈၼၼ် ႁဝ်းၵိူတ်ႇမႃးပဵၼ်ၵူၼ်းၼႆႉ လႆႈဝႃႈ ၵၢမ်ႇႁဝ်းၼႆႉလီလိူဝ်ပိူၼ်ႈၼႃႇ။ ၵွပ်ႈပိူဝ်ႈၶႂ်ႈႁဵတ်းသင် ၶႂ်ႈလႆႈပဵၼ်သင် ၶႂ်ႈပဵၼ် ၶႂ်ႈမိူဝ်း ၶႂ်ႈၶိုၼ်းၵိူတ်ႇပဵၼ်ၵူၼ်းၶိုၼ်းၵေႃႈ တေလႆႈမႃးႁဵတ်းတီႈမိူင်းၶူင်းၵၢင်ႁဝ်းၼႆႉ။ ၶႂ်ႈပဵၼ်တေႇဝပုတ်ႉတေႇဝတႃႇၼႆၵေႃႈ တေလႆႈမႃးႁဵတ်းၼႂ်းမိူင်းၶူင်းၵၢင်ႁဝ်းၼႆႉ။ ၶႂ်ႈပဵၼ်ၽြူမ်ႇ ရူႇပၽြူမ်ႇ ဢရူႇပၽြူမ်ႇၼၼ်ႉၼႆၵေႃႈ တေလႆႈမႃးႁဵတ်းၼႂ်းမိူင်းၶူင်းၵၢင်ႁဝ်းၼႆႉ။ ၶႂ်ႈပဵၼ်ဢရိယႃႇၼႆႉ ၶႂ်ႈပဵၼ်ၽြႃးဢရႁၼ်ႇ ၽြႃးပၸ်ႉၸေႇၵၸဝ်ႈ ယဝ်ႉၵေႃႈ ပုတ်ႉထၸဝ်ႈၼၼ်ႉၼႆၵေႃႈ တေလႆႈမႃးႁဵတ်းမႃးသၢင်ႈၼႂ်းမိူင်းၶူင်းၵၢင်ၼႆႉ ၼင်ႇၵဝ်ႇဝႃႈ။ ဢၼ်ၼႆႉ ပေႃးမႃးဝူၼ်ႉၸဵၼ်းၸႃးတူၺ်းလီလီၵေႃႈ ဢၼ်ႁဝ်းမႃးၵိူတ်ႇပဵၼ်ၵူၼ်းၼႆႉ လႆႈဝႃႈၵၢမ်ႇလီ။ ၼိုင်ႈၶီႇၼိုင်ႈၶၢဝ်းၼိုင်ႈယၢမ်း ဢၼ်ႁဝ်းလႆႈႁဵတ်း ၸၢင်ႈတိုၵ်းၵမ်တြႃးၼႆႉ ပွင်ႇဝႃႈ ပဵၼ်ၶၢဝ်းယၢမ်းဢၼ်သၢင်ႇထုၵ်ႇ ပဵၼ်ၶၢဝ်းယၢမ်းဢၼ်လီဢၼ်သၢင်ႇထုၵ်ႇ မီးၵႃႈမီးၶၼ်တႄႉတႄႉ။ ၼိုင်ႈဝၼ်းဝၼ်း ဢၼ်ႁဝ်းလႆႈၸၢင်ႈတိုၵ်းၵမ်ၵႂႃႇ ၼိုင်ႈၶီႇၼိုင်ႈၶၢဝ်းၼၼ်ႉ ၸွင်ႇဝႃႈ ၶၢဝ်းယၢမ်းၼႆႉ မၼ်းမီးၵႃႈမီးၶၼ်ၼႆလႄႈ ႁဝ်းၸၢင်ႈတိုၵ်းၵမ်တြႃးၼၼ်ႉၵေႃႈ ႁဝ်းၵေႃႈ ယႃႇပေထိူင်း ယႃႇပေၵူဝ်မၼ်း ယႃႇပေၵၢၼ်ႉ ယႃႇပေၶၢၼ်ႉ ယႃႇပေလိုမ်း။ မၼ်းလူဝ်ႇႁိမ်ဢဝ် မီးၶၢဝ်းယၢမ်းၵေႃႈ လူဝ်ႇႁဵတ်းတိၵ်းတိၵ်းဢႃႈ။ လူဝ်ႇပႂ်ႉၶိင်ႇပႂ်ႉၶၢဝ်းပႂ်ႉယၢမ်းမၼ်းသင်။ မိူဝ်ႈဢၼ်မီးၶၢဝ်းယၢမ်းဢၼ်ႁဝ်းႁဵတ်းၼၼ်ႉၼႆၵေႃႈ ႁဝ်းၵေႃႈ တင်ႈၸႂ်တင်ႈၶေႃးလႆႈႁဵတ်းတႄႉတႄႉ။ ၵွပ်ႈပိူဝ်ႈၸိူင်ႉၼၼ်ၼႆ မိူဝ်ႈ ၽြႃးပုတ်ႉထၸဝ်ႈႁဝ်း လႆႈတတ်းၽႅဝ်သပ်ႉပၼ်ႇၺု မိူဝ်ႈလိူၼ် 7 မူၼ်းၼၼ်ႉ တပေႃးတၢင်းပေႃးလွၵ်ႇၶူင်းၼႆႉ ဝႃႈပဵၼ်ၽၢႆႇလိုဝ်ႈ ၽၢႆႇမိူင်းၼိူဝ် ၽၢႆႇၶိုၼ် ၽၢႆႇပိုၼ်ႉမိူင်းၼၼ်ႉ မၼ်းဢဝ် မၼ်းႁူမ်ႇလိူၼ်လဵဝ်ၵၼ်ၼႃႇ။ ပေႃးဝႃႈၽၢႆႇဢွၵ်ႇၶူင်းၼႆႉ ပေႃးဝႃႈၽၢႆႇတူၵ်းၶူင်းၼႆႉ ၶဝ်ႁွင်ႉဝႃႈလိူၼ် 6 မူၼ်းၼႆႉ။ ပေႃးၽၢႆႇႁဝ်းၼႆႉ ပိူၼ်ႈႁွင်ႉဝႃႈ ၽၢႆႇပွတ်းဢွၵ်ႇၶူင်းၼႆႉ ပိူၼ်ႈႁွင်ႉဝႃႈလိူၼ် 7 မူၼ်း။ ဢွၵ်ႇဝႃႇၵေႃႈမိူၼ်ၵၼ်ၼႃႇ။ ဢွၵ်ႇဝႃႇၼႆႉ ပေႃးၽၢႆႇပွတ်းဢွၵ်ႇၶူင်းႁဝ်းၼႆႉ ႁွင်ႉဝႃႈလိူၼ် 12၊ ပေႃးၽၢႆႇတႆးတၢင်းတူၵ်းၼႆႉ ႁွင်ႉဝႃႈလိူၼ် 11။ မိူၼ်မိူဝ်ႈလဵဝ်ၼႃႇ တၢင်းၽၢႆႇတၢင်းတူၵ်းၼၼ်ႉ ပိူၼ်ႈႁွင်ႉလိူၼ် 11၊ တၢင်းႁဝ်းသမ်ႉႁွင်ႉလိူၼ် 12 မႂ် 5 ၶမ်ႈ။ ပေႃးၽၢႆႇတႆးတၢင်းတူၵ်းၼၼ်ႉၵေႃႈ လိူၼ် 11 မႂ် 5 ၶမ်ႈ။ မိူဝ်ႈၽြႃးပုတ်ႉထၸဝ်ႈႁဝ်း လႆႈတတ်းၽႅဝ်သပ်ႉပၼ်ႇၺု ၽြႃးပုတ်ႉထၸဝ်ႈ မိူဝ်ႈလိူၼ် 7 မူၼ်းၼၼ်ႉၼႆႉၵေႃႈ မၼ်းၸဝ်ႈၸင်ႇတေဝႃႈ ဢိုၼ်ယူႇၼႂ်းသူပ်းႁင်းၵူၺ်းဝႃႈ ဢေႃႈ ဢဝိၸ်ႉၸႃႇ ပတ်ႉၸယႃႇ သင်ႇၶႃႇရႃႇ။ ဢဝိၸ်ႉၸႃႇၼႆႉ ပွင်ႇဝႃႈ ထမ်းမီး ဢမ်ႇႁၼ်ထမ်းၸႂ်ႈ ဢမ်ႇႁူႉ။ ပတ်ႉၸယႃႇ သင်ႇၶႃႇရႃႇ ၵိူတ်ႇၵိူတ်ႇတၢႆတၢႆ ၶႂ်ႈပဵၼ်သင်ၵေႃႈပဵၼ်ၵႂႃႇ။ ဢၼ်ၼပ်ႉၶပ်ႉမၼ်းဢမ်ႇလႆႈ ဢၼ်ႁဝ်းလႆႈတၢႆမႃးၼၼ်ႉ ဢၼ်ႁဝ်းလႆႈၵိူတ်ႇမႃးၼၼ်ႉ ၼႂ်းလူၵ်ႈႁူၺ်ႈၼႆႉၵေႃႈ ပေႃးႁဝ်းဢဝ်ၶဵမ်တႅင်းတူၺ်းတီႈလႂ် ၽႅၼ်ႇလိၼ်တီႈလႂ်ၵေႃႈ ဢၼ်ႁဝ်းဢမ်ႇယၢမ်ႈၵိူတ်ႇၼႆႉ ဢမ်ႇမီးဝႃႈ၊ ဢၼ်ႁဝ်းဢမ်ႇယၢမ်ႈတၢႆၼႆႉ ဢမ်ႇမီးဝႃႈ။ ၼႆႉ ၼႂ်းလူၵ်ႈၵမ်ႇၽႃႇ ဢၼ်ႁဝ်းယူႇမိူဝ်ႈလဵဝ်ၼႆႉ ဢမ်ႇၸႂ်ႈဝႃႈ တီႈယူႇတီႈသဝ်းတီႈလႂ်ၵူၺ်း၊ ၼႂ်းလူၵ်ႈၵမ်ႇၽႃႇတင်းသဵင်ႈဢႃႉ ၼႂ်းႁူၺ်ႈၼႆႉၼႆႉ ဢၼ်တီႈႁဝ်းဢမ်ႇယၢမ်ႈတၢႆမႃးၼႆႉ မၼ်းဢမ်ႇမီးဝႃႈ၊ ဢၼ်ႁဝ်းဢမ်ႇယၢမ်ႈၵိူတ်ႇမႃးၼႆႉ ဢမ်ႇမီးဝႃႈ။ လိူဝ်သေၼၼ်ႉ ဢၼ်ႁဝ်းလႆႈတၢႆ ဢၼ်ၼႆႉ ၵွင်လုၵ်ႈႁဝ်း မၼ်းၵွင်ဝႆႉၼႆႉ တီႈလႂ်ဝႃႈ သုင်လိူဝ် လွႆသဝ်မိူင်းၼၼ်ႉ ဢၼ်ႁဝ်းလႆႈတၢႆတၢႆၵိူတ်ႇၵိူတ်ႇၼၼ်ႉ ဢၼ်ႁဝ်းလႆႈႁွင်ႉလႆႈႁႆႈၼၼ်ႉ ၼမ်လိူဝ်သေၼမ်ႉပၢင်ႇလၢႆႇၵွၼ်ႇ။ ဢၼ်ႁဝ်းလႆႈႁႆႈလႆႈႁွင်ႉ ဢၼ်ပိူၼ်ႈလႆႈပၢတ်ႇၶေႃးႁဝ်းၼၼ်ႉ ဢၼ်ၼၼ်ႉၵေႃႈ ၼမ်လိူဝ်သေၼမ်ႉပၢင်ႇလၢႆႇၵွၼ်ႇဝႃႈ။ လိူတ်ႈၶေႃးႁဝ်း တီႈမၼ်းလူင်းၵႂႃႇၼၼ်ႉ ဢၼ်မိူဝ်ႈႁဝ်းပဵၼ်ဝူဝ်းပဵၼ်ၵႂၢႆးႁႃႉ ၸိူင်ႉၼႆ၊ မိူဝ်ႈႁဝ်းပဵၼ်ပဵတ်ႇပဵၼ်ၵႆႇႁႃႉ ၸိူင်ႉၼႆ၊ မိူဝ်ႈႁဝ်းပဵၼ်မူႁႃႉ ၸိူင်ႉၼႆ ပိူၼ်ႈပၢတ်ႇၶေႃးထိူဝ်ၶေႃးႁဝ်းၼၼ်ႉ ၼမ်လိူဝ်ၼမ်ႉပၢင်ႇလၢႆႇ ၼမ်လိူဝ်ၼမ်ႉမႁႃႇသမုတ်ႉတရႃႇၵွၼ်ႇ။ ၵွပ်ႈပိူဝ်ႈဝႃႈ ထမ်းမီးဢမ်ႇႁၼ် ထမ်းၸႂ်ႈဢမ်ႇႁူႉၼႆၵူၺ်းၼႆႉ တၢင်းလင်ပူၼ်ႉမႃးၼႆႉ ပေႃးမွၵ်ႈၶၼ်ၼၼ်ႉၼႃႇ မၼ်းဢမ်ႇၸႂ်ႈဝႃႈ ၼႂ်းလူၵ်ႈၵမ်ႇၽႃႇႁူၺ်ႈလဵဝ်ၵူၺ်း လၢႆလၢႆႁူၺ်ႈဝႃႈ။ ပေႃးတေဢဝ်လူၵ်ႈၵမ်ႇၽႃႇႁူၺ်ႈလဵဝ်တၢႆ ဢၼ်ႁဝ်းၵိူတ်ႇၵိူတ်ႇတၢႆတၢႆမႃးၼႆႉ ပေႃးတဵမ်ၵႂႃႇသဵင်ႈသဵင်ႈၼႆႉ ယင်းဢမ်ႇၵႃးၶၼ်ၼၼ်ႉဝႃႈ ၼမ်လိူဝ်ၼၼ်ႉထၢင်ႇယူႇ မိုၼ်ႇပုၼ်ႈသႅၼ်ပုၼ်ႈဝႃႈ။ မၼ်းဢမ်ႇၸၢင်ႈဢၢၼ်ႇၼပ်ႉၶပ်ႉလႆႈဝႃႈ ႁဝ်းလႆႈတၢႆတၢႆၵိူတ်ႇၵိူတ်ႇၼႆႉ တၢင်းၼႃႈၼၼ်ႉၵေႃႈ သမ်ႉတေပဵၼ်ၸိူင်ႉၼၼ်ၼင်ႇၵဝ်ႇဝႃႈ။ ပေႃးႁဝ်းဢမ်ႇႁူႉၵေႃႈ ႁဝ်းတေလႆႈတၢႆလႆႈၵိူတ်ႇထႅင်ႈ။ ပေႃးႁဝ်းယင်းတိုၵ်ႉမီးလွင်ႈတၢင်းတၢႆတၢင်းၵိူတ်ႇယူႇတိၵ်းတိၵ်းၼႆၼႆႉ ႁဝ်းၵေႃႈတေတုၵ်ႉၶတိၵ်းတိၵ်းၵႂႃႇ။ ပေႃးဝႃႈႁဝ်းဢမ်ႇၶႂ်ႈၵိူတ်ႇၶႂ်ႈတၢႆထႅင်ႈၼႆၵေႃႈ ႁဝ်းတေလႆႈဢဝ်ႁဵတ်းၸိူင်ႉ ႁွင်ႉဝႃႈ ဢၼတ်ႉတဝိၸႃႇၼၼ်ႉၼႃႇ။ ဢၼ်ႁဵတ်းႁႂ်ႈႁဝ်းၵိူတ်ႇမႃးၼၼ်ႉၵေႃႈ ပိူဝ်ႈဢဝိၸႃႇၼၼ်ႉၼႃႇ။ ထမ်းမီးဢမ်ႇႁၼ်ထမ်းၸႂ်ႈဢမ်ႇႁူႉ။ ၵွပ်ႈပိူဝ်ႈဢဝိၸႃႇၵိူတ်ႇၶိုၼ်ႈယဝ်ႉၼႆ ၸင်ႇလႆႈၵိူတ်ႇသင်ႇၶႃႇရ။ ၵွပ်ႈပိူဝ်ႈဢၼ်တၢင်းႁၼ်ၽိတ်း တၢင်းႁၼ်ၽိတ်းၼႆႉ မၼ်းသမ်ႉလုၵ်ႉတီႈလႂ်မႃးၼႆ မၼ်းလုၵ်ႉတီႈဢႃႇသဝမႃး။ ၵွပ်ႈပိူဝ်ႈယင်းတိုၵ်ႉမီးဢႃႇသဝယူႇလႄႈ မၼ်းၸင်ႇတေမီးတၢင်းႁၼ်ၽိတ်းဢႃႈ။ ပေႃးမီးဢႃႇသဝယဝ်ႉၵေႃႈ မီးတၢင်းႁၼ်ၽိတ်း ႁွင်ႉဝႃႈဢဝိၸႃႇ။ ပေႃးမီးဢဝိၸႃႇၼႆၵေႃႈ မီးသင်ႇၶႃႇရ လႅၵ်ႈလၢႆႈၶၢႆႉၵႂႃႇ။ ၵူၼ်းတၢႆပဵၼ်ၵူၼ်း မၢင်ၵေႃႉၵေႃႈ ၵိူတ်ႇပဵၼ်သတ်းတိရိတ်ႉသၢၼ်ႇ၊ မၢင်ၵေႃႉၵိူတ်ႇပဵၼ်ပဵတ်ႉတႃႇ၊ မၢင်ၵေႃႉၵိူတ်ႇပဵၼ်ဢီႈသင်ၵေႃႈယဝ်ႉယဝ်ႉ။ ႁဝ်းၵေႃႈမိူၼ်ၵၼ်ၸိူင်ႉၼၼ်ၼႃႇ။ မၢင်ၵေႃႉၵေႃႈ တေလုၵ်ႉတီႈမိူင်းၼႃႇရၢႆးမႃးၵေႃႈမီး၊ မၢင်ၵေႃႉၵေႃႈ တေလုၵ်ႉတီႈ ပဵၼ်သတ်ႉတဝႃႇမႃးၼႆၵေႃႈမီး၊ မၢင်ၵေႃႉတေလုၵ်ႉတီႈၽဵတ်ႇမႃးၵေႃႈမီး၊ မၢင်ၵေႃႉတေလုၵ်ႉတီႈဢသုရၵၢႆႇမႃးၵေႃႈမီး၊ မၢင်ၵေႃႉသမ်ႉလုၵ်ႉၼႂ်းမိူင်းသဝၼ်မႃးၼႆၵေႃႈမီးၼင်ႇၵဝ်ႇ၊ မၢင်ၵေႃႉသမ်ႉလုၵ်ႉတီႈမိူင်းၽူမ်းမႃးၼႆၵေႃႈမီးၼင်ႇၵဝ်ႇ၊ မႃးၵူႈတီႈၵူႈတၢင်း။ ၵွပ်ႈပိူဝ်ႈၵုသူဝ်ႇဢၼ်ႁဝ်းလႆႈႁဵတ်းဝႆႉ ဢၼ်ႁဝ်းမီးသိၼ်မီးထမ်းဝႆႉ လႄႈမၼ်းဢွၼ်ႁဝ်းမႃးၵိူတ်ႇပဵၼ်ၵူၼ်းမိူဝ်ႈလဵဝ် လုၵ်ႉမႃးၵူႈၽၢႆႇၵူႈပၢႆး ၼႂ်း 26 ၶူင်းၼႃႇ ၼႂ်း 26 ပုင်ႇၼႃႇ။ ၵွပ်ႈပိူဝ်ႈၼၼ် ဢၼ်ႁွင်ႉဝႃႈ သင်ႇၶႃႇရဝႃႈ။ သင်ႇၶႃႇရၼႆႉ မၼ်းလႅၵ်ႈလၢႆႈၽဝ လုၵ်ႉမိူင်းသဝၼ်မႃး မႃးၵိူတ်ႇပဵၼ်ၵူၼ်းၼၼ်ႉၼႃႇ၊ လုၵ်ႉမိူင်းၽူမ်းမႃး မႃးၵိူတ်ႇပဵၼ်ၵူၼ်းၼၼ်ႉၼႃႇ၊ လုၵ်ႉမိူင်းသတ်းတိရိတ်ႉသၢၼ်ႇမႃး သမ်ႉမႃးၵိူတ်ႇပဵၼ်ၵူၼ်း၊ လုၵ်ႉမိူင်းၽဵတ်ႇမႃး သမ်ႉမႃးၵိူတ်ႇပဵၼ်ၵူၼ်း၊ လုၵ်ႉမိူင်းဢသုရၵၢႆႇမႃးၼႆႉ သမ်ႉမႃးၵိူတ်ႇပဵၼ်ၵူၼ်း၊ လုၵ်ႉမိူင်းၼႃႇရၢႆးမႃးၼႆႉ သမ်ႉမႃးၵိူတ်ႇပဵၼ်ၵူၼ်း။ မၢင်ပွၵ်ႈ လုၵ်ႉတီႈၵူၼ်း သမ်ႉမႃးၵိူတ်ႇပဵၼ်ၵူၼ်းၵေႃႈမီးဝႃႈ။ မၼ်းပဵၼ်ဢွင်ႇတီႈသတ်ႉတဝႃႇ။ သတ်ႉတဝႃႇမႃးၼႆႉ မၼ်းမီးယူႇၸဵတ်းတီႈၵႂႃႇ။ သတ်ႉတဝႃႇတၢင်းၼွၵ်ႈလႄႈ သတ်ႉတဝႃႇတၢင်းၼႂ်းၵႂႃႇ။ တႄႇပေႃးပိူၼ်ႈဝႃႈႁဝ်းသတ်း ပဵၼ်သတ်းလူးၼႆႉ ပဵၼ်သတ်းတိရိတ်ႉသၢၼ်ႇလူးၼႆႉ ယႃႇပေၸႂ်လမ်ဝႃႈ။ သတ်းၼႆႉ မၼ်းပဵၼ်ၵူႈၵေႃႉဝႃႈ။ မၼ်းဢမ်ႇၸႂ်ႈဝႃႈပဵၼ်တူဝ်ဝူဝ်း တူဝ်ၵႂၢႆး တူဝ်မႃ ၸင်ႇတေႁွင်ႉဝႃႈသတ်းၼႆႉ ဢမ်ႇၸႂ်ႈဝႃႈ။ သတ်ႉတဝႃႇမၼ်းၼႆႉ မၼ်းမီးယူႇၸဵတ်းတီႈဝႃႈ။ တုၵ်ႉၶတိသီႇဝႃႈ၊ သုၶတိသွင်ဝႃႈ၊ ဢတုၵ်ႉၶမသုၶၼိုင်ႈဝႃႈ။ တုၵ်ႉၶတိသီႇၼႆႉ ဢပႃႇယၽုမ်ႇတင်းသီႇၼႆႉ ႁွင်ႉဝႃႈတုၵ်ႉၶတိသီႇ။ သုၶတိသွင်ၵေႃႈ ၼႂ်းမိူင်းၶူင်းၵၢင်ႁဝ်းၼႆႉ ယဝ်ႉၵေႃႈ မိူင်းသဝၼ်ႁူၵ်းၶူင်းၼၼ်ႉ ဢၼ်ၼႆႉသွင်။ မိူင်းၽူမ်း ရူႇပ ဢရူႇပၼၼ်ႉ သမ်ႉၼိုင်ႈ။ ပေႃးမႃးပွင်းၵၼ်ၼႆႉ မၼ်းမီးၵႃႈႁိုဝ် မီးယူႇၸဵတ်းဝႃႈ။ ဢၼ်ၼႆႉ မၼ်းပဵၼ်တီႈတူဝ်သတ်ႉတဝႃႇ ၵိူတ်ႇၵိူတ်ႇတၢႆတၢႆဝႃႈ။ ၵေႃႈၼႆ သတ်ႉတဝႃႇၼႂ်းတူဝ်ႁဝ်းၼၼ်ႉ ဢူဝ်ႈ ပဵၼ်ႁိုဝ်ၼႆ မီးထၢတ်ႈလိၼ်ၼမ်ႉလူမ်းၾႆးဝႃႈ။ ဢၼ်ၼႆႉမီးသီႇ။ မီးတုၵ်ႉၶ မီးသုၶ ပဵၼ်ႁူၵ်းဝႃႈ။ ယဝ်ႉၵေႃႈ မီးၸႂ်ဝႃႈ ပဵၼ်ၸဵတ်းဝႃႈ။ ဢၼ်ၼႆႉ ဝူဝ်းၵေႃႈမီး ၵႂၢႆးၵေႃႈမီး မႃၵေႃႈမီး ဝူဝ်းၵေႃႈမီး သတ်ႉတဝႃႇတင်းမူတ်းတင်းသဵင်ႈ မီးမူတ်းမူတ်းဢႃႈ။ ထၢတ်ႈလိၼ်ၼမ်ႉလူမ်းၾႆး ဢၼ်တုၵ်ႉၶၶဝ်ၵေႃႈမီး ဢၼ်သုၶၶဝ်ၵေႃႈမီး။ ၸႂ်ၶဝ်ၵေႃႈမီး ၶဝ်ၵေႃႈႁၵ်ႉတူဝ်ၵူဝ်တၢႆ မိူၼ်ႁဝ်းၵူႈၵေႃႉ။ ၵူၺ်းၵႃႈ မၼ်းၶၢတ်ႇၵႂႃႇတီႈလႂ်ၼႆ မၼ်းၶၢတ်ႇပိင်ႇၺႃႇဝႃႈ။ ပေႃးဝႃႈမၼ်းဢမ်ႇမီးပိင်ႇၺႃႇၼႆၵေႃႈ မၼ်းၵေႃႈပဵၼ်သတ်ႉတဝႃႇတင်းသဵင်ႈၼႆဝႃႈ။ ၵွပ်ႈပိူဝ်ႈၼၼ်ၼႃႇ ၼႂ်းပတိၸ်ႉၸသမုပ်ႉပၢတ်ႈၼၼ်ႉ ၵွပ်ႈပိူဝ်ႈသင်ႇၶႃႇရၵိူတ်ႇယဝ်ႉၼႆ ဝိၺ်ႇၺၢၼ်ႇၸင်ႇတေၵိူတ်ႇၼႃႇ။ မိူၼ်ၼင်ႇႁဝ်းမႃးတႄႇပတိသၼ်ႇထေႇၼႂ်းတွင်ႉမႄႈႁဝ်းၼၼ်ႉၼႃႇ။ ၵွပ်ႈပိူဝ်ႈၵမ်ႇမၼိမိတ်ႈမၼ်းပေႃႇၵိူတ်ႇၶိုၼ်ႈပဵၼ်မႃးယဝ်ႉ မၼ်းတေႁၼ်ၵွၼ်ႇလိူတ်ႈဝႃႈ ပေႃးမႃးၵိူတ်ႇပဵၼ်ၵူၼ်း။ ပေႃးႁၼ်ၵွၼ်ႇလိူတ်ႈယဝ်ႉၵေႃႈ မၼ်းမႃးၸုတိယူႇၼႂ်းတွင်ႉမႄႈ။ ပေႃးမႃးၸုတိယူႇၼႂ်းတွင်ႉမႄႈယဝ်ႉၼႆၵေႃႈ မၼ်းၸင်ႇတေၵွႆႈၵွႆႈယႂ်ႇမႃး ၸွင်ႇၵွႆႈၵွႆႈတူင်ႉမႃးဝႃႈၼၼ်။ ပေႃးတူင်ႉမႃးၵေႃႈ ပဵၼ်ဝိၺ်ႇၺၢၼ်ႇၼၼ်ႉၼႃႇ။ ပေႃးမီးဝိၺ်ႇၺၢၼ်ႇၵေႃႈ မီးယၢမ်းၼၢမ်ႇရုပ်ႈဝႃႈ။ ၼၢမ်ႇရုပ်ႈၼႆႉ ပဵၼ်ၸိူင်ႉၼၢမ်ႇၵူၼ်းယိင်းၵူၼ်းၸၢႆးၼၼ်ႉၼႃႇ။ ပဵၼ်တူဝ်ပေႃႈႁႃႉ တူဝ်မႄႈႁႃႉ ၼႆၵေႃႈ ၸင်ႇတေႁူႉမႃးၼၼ်ႉ ႁွင်ႉဝႃႈၼၢမ်ႇရုပ်ႈ။ ပေႃးမီးၼၢမ်ႇရုပ်ႈယဝ်ႉၼႆၵေႃႈ မီးသလႃႇယတၼဝႃႈ၊ မီးႁူ မီးတႃ မီးႁူးလင် မီးသူပ်း မီးတူဝ် မီးၸႂ်ဝႃႈ။ ပေႃးထိုင်တီႈဢွၵ်ႇမႃးယဝ်ႉ ႁူလႆႈယိၼ်းသဵင် တႃလႆႈႁၼ်ႁၢင်ႈဝႃႈ၊ ႁူးလင်လႆႈဢၢႆၼူမ် သူပ်းလႆႈၸိမ်းတူၺ်းဢရသႃႇ တူဝ်လႆႈတုမ်ႉတိူဝ်ႉတူၺ်း ၸႂ်ၼၼ်ႉၵေႃႈလႆႈႁပ်ႉႁူႉဝႃႈ။ ၼႆႉႁွင်ႉဝႃႈ သလႃႇယတၼ။ ပေႃးမီးသလႃႇယတၼယဝ်ႉ ၸင်ႇတေမီးၽတ်ႉသဝႃႈ။ ႁူတေလႆႈထွမ်ႇယိၼ်းသဵင် ႁူမၼ်းတုမ်ႉတိူဝ်ႉ တုမ်ႉတိူဝ်ႉတၢင်းႁူ ႁွင်ႉဝႃႈၽတ်ႉသ၊ တုမ်ႉတိူဝ်ႉတၢင်းတႃ ႁွင်ႉဝႃႈမၼေႃးၽတ်ႉသဝႃႈ။ တုမ်ႉတိူဝ်ႉတၢင်းႁူးလင် ပိူၼ်ႈႁွင်ႉဝႃႈ ၽတ်ႉသတၢင်းႁူးလင်ဝႃႈ။ တုမ်ႉတိူဝ်ႉတၢင်းသူပ်းၼႆႉၵေႃႈ ၽတ်ႉသတၢင်းလိၼ်ႉတၢင်းသူပ်းဝႃႈ။ တုမ်ႉတိူဝ်ႉတၢင်းတူဝ်ၼႆႉၵေႃႈ ႁွင်ႉဝႃႈ ၽတ်ႉသတၢင်းတူဝ်ဝႃႈ။ တုမ်ႉတိူဝ်ႉတၢင်းၸႂ်ၼႆႉၵေႃႈ ႁွင်ႉဝႃႈ ၽတ်ႉသတၢင်းၸႂ်ဝႃႈ။ ၵွပ်ႈပိူဝ်ႈဝႃႈ မီးသလႃႇယတၼၼႆႉ ၸင်ႇတေမီးၽတ်ႉသဝႃႈ။ ၵွပ်ႈပိူဝ်ႈဝႃႈ မီးၽတ်ႉသ ၸင်ႇတေမီးဝေႇတၼႃႇဝႃႈ။ မိူၼ်ၼင်ႇမၼ်းလႆႈထွမ်ႇတူၺ်းသဵင်ၼႆႉၵေႃႈ ၸိူၵ်ႈၼႃႇ။ သဵင်ၼႆႉ သဵင်လီၼႃႇ ၼႆႉၵေႃႈ ပဵၼ်သုၶဝေႇတၼႃႇ။ သဵင်ဢမ်ႇလီၼႆႉ ပဵၼ်တုၵ်ႉၶဝေႇတၼႃႇဝႃႈ။ သဵင်လီလူႇလူႇ သဵင်ဢမ်ႇလီလူႇလူႇ ၼႆႉၵေႃႈ သမ်ႉပဵၼ်ဢုပဵၵ်ႉၶႃႇဝေႇတၼႃႇဝႃႈ။ ဢၼ်ႁၢင်ႈလီၼၼ်ႉ သမ်ႉပဵၼ်သုၶဝေႇတၼႃႇဝႃႈ။ ဢၼ်ႁၢင်ႈၸႃႉၼၼ်ႉ သမ်ႉပဵၼ်တုၵ်ႉၶဝေႇတၼႃႇဝႃႈ။ ႁၢင်ႈလီၵေႃႈၸႂ်ႈ ႁၢင်ႈၸႃႉၵေႃႈပဵၼ် ဢၼ်ၼႆႉပဵၼ်ႁွင်ႉဢုပဵၵ်ႉၶႃႇဝေႇတၼႃႇဝႃႈ။ ဢၼ်ႁွမ်ၼႃႇၼၼ်ႉၼႆႉ ပဵၼ်သုၶဝေႇတၼႃႇဝႃႈ။ ဢၼ်မဵၼ်ၼၼ်ႉၼႆႉ ႁွင်ႉဝႃႈ တုၵ်ႉၶဝေႇတၼႃႇဝႃႈ။ ႁွမ်ၵေႃႈလူႇလူႇ မဵၼ်ၵေႃႈလူႇလူႇ ဢၼ်ၼၼ်ႉႁွင်ႉဢုပဵၵ်ႉၶႃႇဝေႇတၼႃႇဝႃႈ။ ဢၼ်ၸိူၵ်ႈၵိၼ်ၼၼ်ႉ ပဵၼ်သုၶဝေႇတၼႃႇဝႃႈ။ ဢၼ်လီၵိၼ်ၼၼ်ႉ ဢၼ်ဢမ်ႇၸိူၵ်ႈၵိၼ်ၼၼ်ႉၼႆႉၵေႃႈ ပဵၼ်တုၵ်ႉၶဝေႇတၼႃႇဝႃႈ။ ၵိၼ်ၵေႃႈလႆႈ ဢမ်ႇၵိၼ်ၵေႃႈလႆႈ မၼ်းပဵၼ်ဢုပဵၵ်ႉၶႃႇဝေႇတၼႃႇဝႃႈ။ ဢၼ်ၸိူၵ်ႈၼုင်ႈၸိူၵ်ႈဝႆႈၸိူၵ်ႈတိူဝ်ႉၼၼ်ႉ ပဵၼ်သုၶဝေႇတၼႃႇဝႃႈ။ ဢၼ်ဢမ်ႇၸိူၵ်ႈၼုင်ႈၸိူၵ်ႈတိူဝ်ႉၸိူၵ်ႈဝႆႈၼၼ်ႉ ပဵၼ်တုၵ်ႉၶဝေႇတၼႃႇဝႃႈ။ ၸိူၵ်ႈလူႇလူႇ ဢမ်ႇၸိူၵ်ႈလူႇလူႇ သမ်ႉပဵၼ်ဢုပဵၵ်ႉၶႃႇဝေႇတၼႃႇဝႃႈ။ ၸိူၵ်ႈတိူဝ်ႉလူႇ ၸိူၵ်ႈလူႇ ၸႂ်ဢၼ်တေႁပ်ႉႁူႉဝႃႈ ၸိူၵ်ႈၸႂ်ၼႃႇၼၼ်ႉ ပဵၼ်သုၶဝေႇတၼႃႇဝႃႈ။ ဢၼ်ဢမ်ႇၸိူၵ်ႈၸႂ်ၼၼ်ႉ ပဵၼ်တုၵ်ႉၶဝေႇတၼႃႇဝႃႈ။ ၸိူၵ်ႈၸႂ်ၵေႃႈလူႇလူႇ ဢမ်ႇၸိူၵ်ႈၸႂ်ၵေႃႈလူႇလူႇ ၼၼ်ႉပဵၼ်ဢုပဵၵ်ႉၶႃႇဝေႇတၼႃႇဝႃႈ။ ၵွပ်ႈပိူဝ်ႈပိုင်ႈဢိင်ၽတ်ႉသလႄႈ မၼ်းၸင်ႇတေၵိူတ်ႇဝေႇတၼႃႇဝႃႈ။ ၵွပ်ႈပိူဝ်ႈပိုင်ႈဢိင်ဝေႇတၼႃႇၼႆႉ မၼ်းၸင်ႇတေၵိူတ်ႇတၼ်ႇႁႃႇ ၵႂၢမ်းယၢၵ်ႈၶႂ်ႈလႆႈပဵၼ်ၼၼ်ႉၼႃႇ။ မိူၼ်ႁဝ်းယၢမ်ႈယိၼ်းသဵင်လီၼႃႇ ၵဝ်ၶႂ်ႈထွမ်ႇသဵင်ၼႆႉ ထၢင်ႇၵႄႈ မၼ်းယူႇတီႈလႂ်ၵေႃႈဢမ်ႇႁူႉ တႃႇႁွင်ႉမၼ်းမႃးလူးၼႆႉ ဢၼ်ၼႆႉႁၢင်ႈလီဢေႃႈ ၵဝ်ၶႂ်ႈလႆႈ မဵဝ်းၼၼ်ႉ ထၢင်ႇၵႄႈ သမ်ႉသင်ပၼ်ၼၼ်ႉၼႃႇ။ ဢၼ်ၼႆႉႁွမ်ၼႃႇ တၢင်ႇမဵဝ်းမၼ်းႁွမ်ၼႆႉၼႃႇ။ မိူၼ်ၼင်ႇ ဢၼ်ၶူဝ်းၸႂ်ႉၶူဝ်းသွႆႁဝ်း ပဵၼ်ၼမ်ႉႁွမ်မႃး ပဵၼ်သပျႃႇႁႃႉ ၸိူင်ႉၼႆ။ မၼ်းႁွမ်ၼႃႇလူး ၶႂ်ႈလႆႈၼႆႉ ၸႂ်ႈၼႆ။ ဢူဝ်ႈ ဢၼ်ၼႆႉလီၵိၼ်ၼႃႇ မၼ်းၵေႃႈသွၵ်ႈႁႃၼၼ်ႉ ဢၼ်ၼႆႉလီၼုင်ႈ သိူဝ်ႈၽႃႈၼႆႉ ပိၵ်ႈမဵဝ်းၼႆႉ လီၼုင်ႈ လီဝႆႈ ဢၼ်ၸိူၵ်ႈၼႃႇ မဵဝ်းၼႆႉၼႆႉ ၵဝ်ၸိူၵ်ႈ ဢၼ်ၼႆႉႁွင်ႉဝႃႈ ၵွပ်ႈပိူဝ်ႈဝႃႈမၼ်း တိတ်းသုၶဝေႇတၼႃႇၼႆလႄႈ မၼ်းတေလႆႈပဵၼ်တၼ်ႁႃ ၵႂၢမ်းယၢၵ်ႈၶႂ်ႈပဵၼ် မၼ်းၵိူတ်ႇၶိုၼ်ႈတီႈၼၼ်ႈ။ ၵွပ်ႈပိူဝ်ႈ ပေႃးတုၵ်ႉၶမၼ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆႉ မၼ်းၶႂ်ႈလႆႈ မၼ်းၶႂ်ႈပၢႆႈ မၼ်းၶႂ်ႈႁႃသုၶ တႄႉမၼ်းယၢမ်ႈထွမ်ႇ ယၢမ်ႈႁၼ် ယၢမ်ႈလူမ် ယၢမ်ႈၵိၼ် ယၢမ်ႈထီႉ ယၢမ်ႈတိူဝ်ႉ ယၢမ်ႈၸိူၵ်ႈၼၼ်ႉၵူၺ်း။ မၼ်းၶႂ်ႈၺႃးတုၵ်ႉၶၼႆႉ။ မိူဝ်ႈမၼ်းမီးၵႂၢမ်းယၢၵ်ႈၶႂ်ႈပဵၼ်ၼႆႉ ယၢၵ်ႈဢၼ်တူဝ်ၸဝ်ႈၵဝ်ႇၸိူၵ်ႈၼၼ်ႉၼႃႇ မၼ်းၶႂ်ႈလႆႈၼၼ်ႉ ဢၼ်ၼႆႉႁွင်ႉဝႃႈတၼ်ႁႃ ၵႂၢမ်းယၢၵ်ႈႁွင်ႉဝႃႈတၼ်ႁႃ။ ၵႂၢမ်းတၢင်းၼိူဝ်ႁဝ်းၼၼ်ႉ ၵႂၢမ်းၶိုၼ် ၵႂၢမ်းၼိူဝ်ၼၼ်ႉ ႁွင်ႉဝႃႈတၼ်ႁႃ။ ၵႂၢမ်းမၢၼ်ႈ ၵႂၢမ်းတႆး ႁွင်ႉဝႃႈတၼ်ႁႃ။ ၵႂၢမ်းပႃႇလိၵေႃႈ သမ်ႉႁွင်ႉဝႃႈ တၼ်ႁႃ မိူၼ်ၵဝ်ႇ။ တၼ်ႁႃၼႆႉၼႃႇ တၼ်ႁႃယႂ်ႇလူးၼႆႉၼႃႇ ပိူၼ်ႈၵႆႉဝႃႈၵၼ်ၼႃႇ။ လေႃးၽတၼ်ႁႃယႂ်ႇလူးၼႆႉၼႃႇ ၵႂၢမ်းယၢၵ်ႈၼၼ်ႉၼႃႇ ၵႂၢမ်းယၢၵ်ႈယႂ်ႇၼႃႇလူး ၼမ်ၼႃႇလူးၼႆႉၼႃႇ။ မိူဝ်ႈမၼ်းပႆႇလႆႈတူဝ်ၼၼ်ႉၼႆၵေႃႈ မၼ်းပဵၼ်ဢုပႃႇတၢၼ်ႇၼၼ်ႉၼႃႇ ၸႂ်ၸပ်းၸႂ်ၸွႆးၼၼ်ႉၼႃႇ။ မိူၼ်ႁဝ်းၶႂ်ႈလႆႈဢၼ်လႂ်ဢၼ်ၼိုင်ႈ ပေႃးတႃႁဝ်းႁၼ်သႂ်ႇယဝ်ႉ မၼ်းႁၢင်ႈလီၼႃႇ ဝႃႈပဵၼ်လူတ်ႉပဵၼ်ၵႃး ဝႃႈပဵၼ်ၽူင်း ဝႃႈပဵၼ်ၶူဝ်းၸႂ်ႉၶူဝ်းသွႆႁဝ်း ၵႃႈၶၼ်မၼ်းၵေႃႈသမ်ႉယႂ်ႇ ဢၼ်ႁူဝ်သႅၼ်ႁူဝ်လၢၼ်ႉမၼ်း မၼ်းၸႂ်ႈဝႃႈ ဢၼ်ႁဝ်းၸိူၵ်ႈၼႆႉ ၸိူၵ်ႈလႆႈသိုဝ်ႉၵမ်းလဵဝ် ဢမ်ႇၸႂ်ႈလူး။ မၢင်ပွၵ်ႈႁဝ်းႁႃငိုၼ်းပဵၼ်လိူၼ်လိူၼ်ၼႃႇ ၸင်ႇတေလႆႈမႃး။ မၢင်ပွၵ်ႈႁဝ်းႁႃငိုၼ်းပဵၼ် 5-6 လိူၼ်ပုၼ်ႉၼႃႇ။ မၢင်ပွၵ်ႈႁဝ်းႁႃငိုၼ်းပဵၼ်ပီယူႇ ၸင်ႇတေလႆႈမႃး။ မိူဝ်ႈမၼ်းယင်းပႆႇလႆႈတူဝ်ၼၼ်ႉ တၼ်ႁႃၵိူတ်ႇၶိုၼ်ႈမႃးယဝ်ႉၼႆႉ ဢုပႃႇတၢၼ်ႇ ၸႂ်ၸပ်းဢႃႈ။ မိူဝ်ႈလႂ်ၵေႃႈတေလႆႈ လႆႈမူၵ်ႉ ပေႃးၽၢႆႇမိူဝ်းၼႆၵေႃႈ တူၺ်းဝႆႉ၊ ၽၢႆႇမိူဝ်းၼႆၵေႃႈ တူၺ်းဝႆႉ။ ပေႃးပွၵ်ႈမႃးႁိူၼ်းၼႆၵေႃႈ သမ်ႉမႃးဝူၼ်ႉဝႃႈ မိူဝ်ႈလႂ်ငိုၼ်းတေတဵမ်ၼၼ်ႉၼႆ ၵေႃႈလူဝ်ႇၵႂႃႇဢဝ်မႃးၼႆ။ ၼႆႁွင်ႉဝႃႈ ဢုပႃႇတၢၼ်ႇဝႃႈ ၸႂ်ၸပ်းမၼ်းဝႃႈ။ ၵေႃႈၼႆ ပေႃးလႆႈမႃးယဝ်ႉၼႆ ထၢင်ႇဝႃႈတေယဝ်ႉ မၼ်းသမ်ႉမႃးယဝ်ႉ သမ်ႉႁဵတ်းထၢင်ႇဢဝ်ထၢင်ႇ။ မၼ်းပဵၼ်ၸိူင်ႉၼၼ် မၼ်းမီးမိူဝ်ႈယဝ်ႉမိူဝ်ႈသုတ်း တီႈပွၵ်ႈၼၼ်ႉၼႃႇ တၼ်ႁႃ လေႃးၽဝႃႈၼၼ်ႉ မိူၼ်ၼင်ႇၼမ်ႉပၢင်ႇလၢႆႇၼၼ်ႉၼႃႇ ၽူၼ်မၼ်းၶႂ်ႈတူၵ်းမႃးၵိူဝ်ၵေႃႈယဝ်ႉဢႃႈ ၼမ်ႉပၢင်ႇလၢႆႇ ဢၼ်မၼ်းလူၼ်ႉၽင်ၼႆႉ မၼ်းမီးဝႃႈ ဢိုၼ်ဢဝ် ဢိုၼ်ဢဝ် တိၵ်းတိၵ်းဝႃႈ ၼမ်ႉပၢင်ႇလၢႆႇၼၼ်ႉ။ ပေႃးတေဢဝ်ၸႂ်တၼ်ႁႃ တၼ်ႁႃၵႂၢမ်းယၢၵ်ႈၶႂ်ႈၶႂ်ႈဝႃႈ ၸွမ်းမၼ်းဝႃႈၼႆ မၼ်းမီးမိူဝ်ႈတိူၵ်ႈဝႃႈ မီးမိူဝ်ႈဢိမ်ႇဝႃႈ။ တႄႉမၼ်းမီးဝႆႉၼႃႇ ဢၼ်ဢိမ်ႇတိူၵ်ႈလႆႈသေပွၵ်ႈၼၼ်ႉ။ ဢၼ်ဢိမ်ႇတိူၵ်ႈလႆႈသေပွၵ်ႈၼၼ်ႉၼႆႉ မၢၵ်ႇတႃၼႆႉ ပေႃးႁၼ်ၸူႉၼႆႉ မေႃဢိမ်ႇမီးပွၵ်ႈဝႃႈ။ ၵူၼ်းလႅၼ်မီးၸူႉၼၼ်ႉ ပေႃးမၼ်းႁၼ်ၼႆႉ မေႃဢိမ်ႇမီးပွၵ်ႈဝႃႈ။ ယဝ်ႉၵေႃႈ ၼမ်ႉပၢင်ႇလၢႆႇၼႆႉၵေႃႈ မေႃဢိမ်ႇမီးပွၵ်ႈဝႃႈ။ ၽူၼ်တူၵ်းမႃးယူႇပဵၼ်ပီပီၵေႃႈ ၶုၼ်မိူင်းဢၼ်ဝႃႈၼၼ်ႉၵေႃႈ မေႃဢိမ်ႇမီးပွၵ်ႈဝႃႈ။ ၶႂ်ႈလႆႈယူႇတိၵ်းတိၵ်းဝႃႈ ပေႃးပဵၼ်ၶုၼ်မိူင်းၵေႃႈ ပိၺ်ႇၺႃႇသီႇၼၼ်ႉၼႆႉ ပေႃးလႆႈထွမ်ႇလႆႈငိၼ်းတြႃးၼၼ်ႉၼႆႉၵေႃႈ မေႃဢိမ်ႇမီးပွၵ်ႈဝႃႈ။ ၶႂ်ႈထွမ်ႇဢဝ်တိၵ်းတိၵ်းဝႃႈ။ ႁွင်ႉဝႃႈ ဢၼ်ဢိမ်ႇတိူၵ်ႈလႆႈၼၼ်ႉ။ ၵေႃႈၼႆႉ မၼ်းၵိူတ်ႇဢုပႃႇတၢၼ်ႇၼႃႇ။ ပေႃးၵိူတ်ႇဢုပႃႇတၢၼ်ႇယဝ်ႉၼႆ ၵၢမ်ႇမၼ်းၵိူတ်ႇမႃး။ ၵုသူဝ်ႇၵၢမ်ႇ ဢၵုသူဝ်ႇၵၢမ်ႇ ၵၢမ်ႇၶၢဝ် ၵၢမ်ႇလမ် ၵၢမ်ႇဢမ်ႇၶၢဝ်ဢမ်ႇလမ် ၸိူဝ်းၼႆႉ မၼ်းၵိူတ်ႇၶိုၼ်ႈမႃး။ မၢင်ပွၵ်ႈ မိူဝ်ႈမၼ်းပႆႇလႆႈတိူဝ်းၼႆၵေႃႈ မိူဝ်ႈဢုပႃႇတၢၼ်ႇၵိူတ်ႇၶိုၼ်ႈမႃးယဝ်ႉၼႆ ဢၵုသူဝ်ႇၵၢမ်ႇ တီႈမၼ်းပေႃႇၵိူတ်ႇၶိုၼ်ႈပဵၼ်မႃး ဢၼ်ႁဝ်းလႆႈႁဵတ်းသင်ဝႆႉ ဢၼ်ဢမ်ႇလီၸိူဝ်းၼႆႉ ၵိူတ်ႇၶိုၼ်ႈမႃး ႁွင်ႉဝႃႈ ဢၵုသူဝ်ႇၵၢမ်ႇ ၵၢမ်ႇလမ်ၵိူတ်ႇ။ ၵေႃႈၼႆ သမ်ႉၵႂႃႇၶူးၸႂ်လႆႈ လွင်ႈတၢင်းလီဢၼ်တူဝ်ၸဝ်ႈၵဝ်ႇလႆႈႁဵတ်းဝႆႉၼႆႉ ႁွင်ႉၵုသူဝ်ႇၵၢမ်ႇၵိူတ်ႇဝႃႈ။ ၵေႃႈၼႆ သမ်ႉလႆႈသမထ လႆႈဢၽိၺ်ႇၺႃႇၼႆၵေႃႈ မၼ်းႁွင်ႉဝႃႈ ၵၢမ်ႇဢမ်ႇၶၢဝ်ဢမ်ႇလမ်ၼၼ်ႉ သမ်ႉၵိူတ်ႇၶိုၼ်ႈမႃးဝႃႈ။ ပေႃးၵၢမ်ႇမၼ်းလႆႈၵိူတ်ႇၶိုၼ်ႈမႃးၵေႃႈ ႁူႉဝႃႈ တၢင်းၵႂႃႇႁဝ်းၼႆႉ တေၵႂႃႇတၢင်းၼၼ်ႉ။ မိူဝ်ႈမၼ်းမီးၸႂ်ဢုပႃႇတၢၼ်ႇ ၸႂ်ၸပ်းၸႂ်ၸွႆးယူႇၼၼ်ႉ ၸႂ်မၼ်းၵေႃႈဢမ်ႇလီဢႃႈ၊ ၸႂ်ႁုၵ်ႉၸႂ်ႁၢႆႉ ၸႂ်ႁွၼ်ႉၵၼ် ၼႄၵေႃႈၼၼ်ႉ ၼႄၵေႃႈၼႃႇ ပဵၼ်တႄႉဢၼ်ၼႆႉ ပဵၼ်တႄႉဢၼ်ၼႆႉ ယွၼ်ႉပိူဝ်ႈၼၼ်ၼႃႇ ၵဝ်ဢမ်ႇလႆႈ ၵဝ်ဢမ်ႇသင် ၵေႃႉၼႆႉၵေႃႈဢမ်ႇမႃးၸွႆႈ ၵေႃႉၼႆႉၵေႃႈဢမ်ႇမႃးတူၺ်းသေၼႆႉ ၸႂ်ၼႆႉမၼ်းပဵၼ်ဢၵုသူဝ်ႇလူး။ ပေႃးပဵၼ်ၸိူင်ႉၼၼ်ၼႆႉ ၸႂ်လမ်ၼႆႉၵိူတ်ႇၶိုၼ်ႈ ဢၵုသူဝ်ႇၼႆႉၵိူတ်ႇၶိုၼ်ႈ။ ပေႃးယူႇယူႇ ပေႃးၸႂ်မၼ်းၶၢတ်ႇၵႂႃႇၼႆၵေႃႈ လူင်းတၢင်းတႂ်ႈၼႃႇ။ ပေႃးၸႂ်ဢၵုသူဝ်ႇၵိူတ်ႇၶိုၼ်ႈ ပေႃးၸႂ်ၵုသူဝ်ႇၵိူတ်ႇၶိုၼ်ႈမႃးၼႆၵေႃႈ ပိုင်ႈဢိင် လိူဝ်သေၵုသူဝ်ႇၸဝ်ႈၵဝ်ႇလႆႈႁဵတ်းဝႆႉၼၼ်ႉ။ ပေႃးပဵၼ်ၸိူင်ႉၼၼ်မႃးၼႆၵေႃႈ ပေႃးတၢႆမႃးၶိုၼ်ႈတၢင်းၼိူဝ်ဝႃႈ။ မၢင်ၵေႃႉသမ်ႉလႆႈသမထ ဢဝ်ၸႂ်ၵႂႃႇဝၢင်းဝႆႉပဵၼ်ဢုပဵၵ်ႉၶႃလႄႈ ဢၼ်ၼၼ်ႉ ပေႃးတၢႆၵႂႃႇၼႆၵေႃႈ ပဵၼ်သၢင် ပဵၼ်ၽူမ်ၵႂႃႇ။ ၵေႃႈၼႆ ပေႃးယၢမ်ႈႁဵတ်းတြႃးၼႆၼႆႉ ၵုသူဝ်ႇၵၢမ်ႇၵေႃႈ ဢမ်ႇတိတ်း၊ ဢၵုသူဝ်ႇၵၢမ်ႇၼႆႉၵေႃႈ ဢမ်ႇတိတ်း။ ဢၼ်ၵၢမ်ႇဢမ်ႇၶၢဝ်ဢမ်ႇလမ်ၼႆႉၵေႃႈ ဢမ်ႇတိတ်း၊ မၼ်းတတ်းၵၢမ်ႇဢႃႈ၊ မၼ်းဢမ်ႇမီးၵၢမ်ႇ။ ပေႃးႁဝ်းဢမ်ႇမီးၸႂ်ၸပ်းၸႂ်တိတ်းၸႂ်ၸွႆးၼၼ်ႉ မၼ်းဢမ်ႇမီးၵၢမ်ႇဢႃႈ၊ မၼ်းတတ်းၵၢမ်ႇ။ ပေႃးမၼ်းတတ်းၵၢမ်ႇၼႆ ပွင်ႇဝႃႈ မၼ်းယူႇၼိူဝ်ၵၢမ်ႇဢႃႈ။ ၶွင်ဝႃႈ လေႃးၵုတ်ႉတရႃႇၼႆႉ ယူႇၼိူဝ်ၵၢမ်ႇ။ တုၵ်ႉၶပေႃႇမႃးၵိူဝ်ၵေႃႈယဝ်ႉ မၼ်းဢမ်ႇၵူဝ်၊ သုၶပေႃႇမႃးၵိူဝ်ၵေႃႈယဝ်ႉ မၼ်းဢမ်ႇၸူမ်း၊ ဢုပဵၵ်ႉၶႃပေႃႇမႃးၵိူဝ်ၵေႃႈယဝ်ႉၼႆ မၼ်းဢမ်ႇၶၢၼ်ႉ။ ၼႆႉပိူၼ်ႈႁွင်ႉဝႃႈ တတ်းၵၢမ်ႇ။ ပေႃးတတ်းၵၢမ်ႇၼႆ မၼ်းယူႇၼိူဝ်ၵၢမ်ႇ၊ ပေႃးယူႇၼိူဝ်ၵၢမ်ႇ ႁွင်ႉဝႃႈပဵၼ်ၸၼ်ႉလေႃးၵုတ်ႉတရႃႇၼႆ။ မၼ်းၵေႃႈၸႅၵ်ႇတႄႉဝႆႉၸိူင်ႉၼၼ်ၼႃႇ။ ပေႃးမၼ်းၸွမ်းၵၢမ်ႇဢဝ်ၼႆၵေႃႈ သမ်ႉၶိုၼ်းလႆႈၵႂႃႇၵိူတ်ႇ ထဝ်ႈ ယဝ်ႉၵေႃႈပဵၼ် ယဝ်ႉၵေႃႈတၢႆၼႃႇ၊ ၶဝ်ႈသူပ်း ၽီမရၼ ၵူၼ်းတၢႆတိၵ်းတိၵ်း။ ၵွပ်ႈပိူဝ်ႈၸိူင်ႉၼၼ်ၼႃႇ ၸင်ႇဝႃႈ ဢဝိၸ်ႉၸႃႇ ပတ်ႉၸယႃႇ သင်ႇၶႃႇရႃႇ။ ၵွပ်ႈပိူဝ်ႈသင်ႇၶႃႇရႃႇ တင်းမူတ်းတင်းသဵင်ႈၼၼ်ႉ ဢၼ်တီႈမီးရုပ်ႈၼၢမ်ႇၶၼ်ႇထႃႇၼၼ်ႉ ထမ်းမီးဢမ်ႇႁၼ်ၼႆ ထမ်းၸႂ်ႈ။ ဢဝိၸ်ႉၸႃႇၼႆႉ ပွင်ႇဝႃႈ ငိူဝ်ႈဝႃႈ။ ပေႃးၵႂၢမ်းမၢၼ်ႈပွင်ႇဝႃႈ ဢႃႉ လူႇဢႃႉဝႃႈ။ ပေႃးတေဝႃႈ လူႇဢႃႉၵေႃႈဢမ်ႇၸႂ်ႈ၊ ပေႃးတေဝႃႈ ၵူၼ်းငိူဝ်ႈ ၵူၼ်းၵေႃႈသမ်ႉတေၸႂ်လမ်ဝႃႈ။ ပေႃးတေဝႃႈ တေႇဝပုတ်ႉ တေႇဝရႃႇၶဝ်ငိူဝ်ႈၼႆၵေႃႈ ၶဝ်တေၸႂ်လမ်ဝႃႈ။ ပေႃးတေဝႃႈ ၽူမ်ငိူဝ်ႈၼႆၵေႃႈ ၽူမ်တေၸႂ်လမ်ဝႃႈ။ ၸင်ႇဝႃႈ တူဝ်ဢၼ်မီးရုပ်ႈၼၢမ်ႇၶၼ်ႇထႃႇၼႆႉ ငိူဝ်ႈသဵင်ႈသဵင်ႈၼၼ်ႉၼႃႇ။ ပုတ်ႉထၸဝ်ႈဝႃႈ ဢဝိၸ်ႉၸႃႇ ပတ်ႉၸယႃႇ သင်ႇၶႃႇရႃႇ ဢၼ်တီႈမီးရုပ်ႈၼၢမ်ႇၶၼ်ႇထႃႇ သင်ႇၶႃႇရႃႇ တင်းမူတ်းတင်းသဵင်ႈၼႆႉ ၵွပ်ႈပိူဝ်ႈငိူဝ်ႈ ဢမ်ႇႁၼ်ထမ်းမီး ဢမ်ႇႁၼ်ထမ်းၸႂ်ႈ ၸင်ႇလႆႈၵိူတ်ႇၵိူတ်ႇတၢႆတၢႆ။ ဢၼ်ၼႆႉ မၼ်းၸၢင်ႈၵႂႃႇဝႃႈၽႂ်ၼႃႇ။ ပေႃးတေၵႂႃႇဝႃႈ ၽီၼႆႉငိူဝ်ႈ တေႇဝပုတ်ႉ တေႇဝရႃႇၼႆႉငိူဝ်ႈ ၽူမ်ၼႆႉငိူဝ်ႈ ၼႆၵေႃႈ ၶဝ်သမ်ႉတေၸႂ်လမ်ၼင်ႇၵဝ်ႇဝႃႈ။ ၵွပ်ႈပိူဝ်ႈၼၼ်ၼႆ ပုတ်ႉထၸဝ်ႈဢိူၼ်ႈပၢၵ်ႇဝႃႈ ဢေႃႈ ဢဝိၸ်ႉၸႃႇ ပတ်ႉၸယႃႇ သင်ႇၶႃႇရႃႇ ဢဝိၸ်ႉၸႃႇ ၵွပ်ႈပိူဝ်ႈထမ်းမီး ဢမ်ႇႁၼ်ထမ်းၸႂ်ႈ ဢမ်ႇႁူႉငိူဝ်ႈ။ ပတ်ႉၸယႃႇၼႆႉ မၼ်းပၼ်ႇပၼ်ႇၶိုၼ်ႈၶိုၼ်ႈလူင်းလူင်း၊ သင်ႇၶႃႇရ လႅၵ်ႈလၢႆႈ ၽဝၼိုင်ႈယဝ်ႉ ၽဝၼိုင်ႈ တၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆ တိၵ်းတိၵ်းၼႆႉ ၵွပ်ႈပိူဝ်ႈထမ်းမီး ဢမ်ႇႁၼ်ထမ်းၸႂ်ႈ ဢမ်ႇႁူႉ။ ၼင်ႇႁိုဝ်ထမ်းမီး ပေႃးႁၼ်ထမ်းၸႂ်ႈ ပေႃးႁူႉယဝ်ႉၼႆ ပုတ်ႉထၸဝ်ႈႁဝ်းႁႃလႆႈမႃးယဝ်ႉၼႆ ၸင်ႇတေဢဝ်တြႃး သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼၼ်ႉၼႃႇ ဢဝ်ႁႃသဵၼ်ႈတၢင်းၼၼ်ႉ ၵေႃႈလႆႈ တီႈလပ်းပႅတ်ႈ ဢဝိၸ်ႉၸႃႇ လွင်ႈတၢင်းဢၼ်ႁၼ်ၽိတ်းၼၼ်ႉ မၼ်းၵေႃႈသမ်ႉတေလႆႈမီးဝိၸ်ႉၸႃႇ။ ဢၼ်ၼၼ်ႉႁွင်ႉ ဢၼ်ႁဝ်းဝႃႈမႃးမိူဝ်ႈၸဝ်ႉၼႆႉ မၼ်းပဵၼ်သၢႆၵိူတ်ႇ။ ၵမ်းၼႆႉ သၢႆလပ်းလူး သၢႆတႃႇတေတတ်းပႅတ်ႈၵိလေႇသႃႇၼၼ်ႉလူးဝႃႈ။ ပေႃးဝႃႈမၼ်းမီးဢသဝၼႆၵေႃႈ မီးဢဝိၸ်ႉၸႃႇ။ ဢသဝၼၼ်ႉ ၵႃႇမေႃးၶ ၽဝေႃးၶ ဝိမေႃးၶ ဢသဝ ဢဝိၸ်ႉၸႃႇမေႃးၶဝႃႈ။ ပေႃးထိင်းသိမ်းပႅတ်ႈလႆႈ မေႃးၶလူင်သီႇမဵဝ်းယဝ်ႉၼႆၵေႃႈ တၢင်းႁၼ်ၽိတ်းႁဝ်းၼႆႉ မၼ်းမီး ဢၼ်ပဵၼ်ရႁၼ်းတႃႇ ပဵၼ်ပၸ်ႉၸေၵပုတ်ႉထ ပဵၼ်ပုတ်ႉထၸဝ်ႈၼႆႉ ဢသဝဢမ်ႇမီး။ ပေႃးဢမ်ႇမီးဢသဝၵေႃႈ တၢင်းႁၼ်ၽိတ်းၼႆႉ မၼ်းဢမ်ႇမီး။ ပေႃးဝႃႈတတ်းဢသဝမူတ်းသုတ်းသဵင်ႈလႆႈၼႆၵေႃႈ ဢဝိၸ်ႉၸႃႇၼႆႉၵေႃႈတူၵ်းဝႃႈ။ ပေႃးဝႃႈတတ်းဢဝိၸ်ႉၸႃႇတူၵ်းလႆႈၼႆၵေႃႈ တႃႇတေတတ်းဢဝိၸ်ႉၸႃႇတူၵ်းလႆႈၼၼ်ႉၼႆၵေႃႈ တေလႆႈဢဝ်ဢၼတ်ႉတ ဢဝ်ဢၼတ်ႉတထိင်း ဢၼ်လွင်ႈတၢင်းဢၼ်ႁဝ်းႁၼ်ၽိတ်းၼၼ်ႉဝႃႈ။ ဢဝိၸ်ႉၸႃႇၼႆႉ ပွင်ႇဝႃႈမၼ်းႁၼ်ၽိတ်းၼႃႇ။ ပေႃးဢသဝသဵင်ႈယဝ်ႉ သုတ်းယဝ်ႉၼႆၵေႃႈ ဢဝိၸ်ႉၸႃႇၵေႃႈတူၵ်းဝႃႈ။ ပေႃးဢဝိၸ်ႉၸႃႇတူၵ်းယဝ်ႉၼႆၵေႃႈ ဝိၺ်ႇၺၢၼ်ႇၼၼ်ႉၵေႃႈတူၵ်းပႅတ်ႈဝႃႈ။ ဝိၺ်ႇၺၢၼ်ႇၼၼ်ႉၵေႃႈၶၢတ်ႇဝႃႈ။ ပေႃးဝိၺ်ႇၺၢၼ်ႇၶၢတ်ႇပႅတ်ႈယဝ်ႉၼႆၵေႃႈ ရုပ်ႈလႄႈၼၢမ်ႇၵေႃႈၶၢတ်ႇဝႃႈ။ တႃႇတေတတ်းပႅတ်ႈဝိၺ်ႇၺၢၼ်ႇၼၼ်ႉၼႆၵေႃႈ မၼ်းၸႂ်ႈၸႂ်ၵဝ်ၼၼ်ႉၼႃႇ ဢၼတ်ႉတၼၼ်ႉၼႃႇ ၼႂ်းဝိၺ်ႇၺၢၼ်ႇမၼ်းတူၵ်းပႅတ်ႈၼႃႇ။ တႃႇတေတတ်းၸႂ်တတ်းလႆႈယူႇ ၼၢမ်ႇရုပ်ႈၼၼ်ႉၼႆၵေႃႈ မၼ်းၸႂ်ႈတူဝ်ၵဝ်ၸႂ်ၵဝ် မၼ်းပဵၼ်ဢၼတ်ႉတၵူၺ်းၼႆ။ ဢၼ်ၼႆႉၵေႃႈတတ်း မၼ်းဢမ်ႇမီးၽူႈယိင်းၽူႈၸၢႆးသင် ဢမ်ႇမီးသတ်ႉတဝႃႇ ဢမ်ႇမီးၵူၼ်းသင် ပိူၼ်ႈတၢင်ႇၸိုဝ်ႈလၢႆလၢႆၵူၺ်း မၼ်းပဵၼ်ပိၺၢပ်ႈၵူၺ်း မၼ်းပဵၼ်ပၺ်ႇၺၢပ်ႈၵူၺ်း။ မၼ်းဢမ်ႇၸႂ်ႈတူဝ်ၶွင်ႁဝ်း ၸႂ်ၶွင်ႁဝ်းတႄႉ မၼ်းပဵၼ်ဢၼတ်ႉတ။ တႃႇတေတတ်းပႅတ်ႈ ရုပ်ႈလႄႈၼၢမ်ႇၼၼ်ႉ သမ်ႉၶိုၼ်းဢဝ်ဢၼတ်ႉတဝိၸ်ႉၸႃႇတတ်းပႅတ်ႈ။ သလႃႇယတၼၼႆႉ တႃႇတေတတ်းပႅတ်ႈ သလႃႇယတၼၼၼ်ႉၼႃႇ သဵင်တီႈဢၼ်ႁဝ်းလႆႈယိၼ်းယူႇၼၼ်ႉ မီးသဵင်ပိူၼ်ႈ မီးသဵင်ႁဝ်း မီးသဵင်ၵဝ် မီးသဵင်ၶဝ် သဵင်ၼၼ်ႉၵေႃႈ မၼ်းပဵၼ်သဵင်ၵူၺ်းၼင်ႇၵဝ်ႇ ဝႃႈလႄႈ ဢၼတ်ႉတ။ မၢၵ်ႇတႃတီႈဢၼ်ႁဝ်းႁၼ်ႁၢင်ႈၼၼ်ႉ မီးႁၢင်ႈပိူၼ်ႈႁၢင်ႈႁဝ်း မီးႁၢင်ႈၶဝ်ႁၢင်ႈၵဝ် ႁၢင်ႈၼၼ်ႉၵေႃႈ မၼ်းပဵၼ်ႁၢင်ႈလၢႆလၢႆၵူၺ်း မၼ်းဝႃႈလႆႈပဵၼ်ဢၼတ်ႉတ။ ဢၼ်ႁဝ်းလႆႈ ၼူမ်မိူဝ်ႈၼၼ်ႉ မၼ်းဢမ်ႇမီးႁွမ်မီးမဵၼ် ဢမ်ႇမီးႁွမ်ပိူၼ်ႈမဵၼ်ႁဝ်း ဢမ်ႇမီးႁွမ်ၶဝ်မဵၼ်ၵဝ်။ မၼ်းပဵၼ်ထၢတ်ႈလူမ်းဢၼ်ၼိုင်ႈ တီႈမၼ်းထွတ်ႈ ထၢတ်ႈထွင်ႇမႃးၼႆႉၵေႃႈ ႁၢႆၵႂႃႇၵႄႈ။ ၼႆႉၵေႃႈ မၼ်းဝႃႈလႆႈ ပဵၼ်ဢၼတ်ႉတ။ ဢၼ်လီၵိၼ်ၼၼ်ႉၼႆၵေႃႈ ဢမ်ႇမၼ်ႈၵိုမ်း၊ ဢၼ်ဢမ်ႇလီၵိၼ်ၼၼ်ႉၵေႃႈ ဢမ်ႇမၼ်ႈၵိုမ်း။ ၵိၼ်ပိူဝ်ႈလူဝ်ႇယူႇ ဢမ်ႇၸႂ်ႈဝႃႈ ယူႇလႅဝ်ႉ ပိူဝ်ႈလူဝ်ႇၵိၼ် ဢမ်ႇၸႂ်ႈ။ မၼ်းပဵၼ်ဢၼတ်ႉတ။ ဢၼ်လီၼုင်ႈၼၼ်ႉၼႆၵေႃႈ ဢမ်ႇမၼ်ႈၵိုမ်း၊ ဢၼ်ဢမ်ႇလီၼုင်ႈၼၼ်ႉၼႆၵေႃႈ ဢမ်ႇမၼ်ႈၵိုမ်း။ ဢၼ်ႁၢင်ႈလီ ဢၼ်လီၼုင်ႈၼၼ်ႉ မၼ်းဢမ်ႇမၼ်ႈၵိုမ်း။ ၼုင်ႈပုၼ်ႈတႃႇ တႃႇတေႁူမ်ႇႁပ်ႉတပ်ႉ ဢၼ်ၸႃႉဢၼ်ဝူၺ်ႇႁဝ်းၵၼ်။ ဢၼ်ၼႆႉ ပဵၼ်ၵူၼ်းၵေႃႈ လူဝ်ႇၼုင်ႈသိူဝ်ႈၼုင်ႈၽႃႈ၊ ပဵၼ်ၵူၼ်းယိင်းၵေႃႈ လူဝ်ႇၼုင်ႈၶူဝ်းမိူၼ်ၵူၼ်းယိင်း၊ ၵူၼ်းၸၢႆး လူဝ်ႇၼုင်ႈမိူၼ်ၵူၼ်းၸၢႆး။ မႄႈၶၢဝ်ၼႆႉၵေႃႈ တေလႆႈၼုင်ႈၶူဝ်းမိူၼ်မႄႈၶၢဝ်၊ တူႈၽႃႉၼႆႉၵေႃႈ တေလႆႈၼုင်ႈၶူဝ်းမိူၼ်တူႈၽႃႉ ၸိူင်ႉၼၼ်ၼႆႉ။ ဢမ်ႇၸႂ်ႈဝႃႈ ၼုင်ႈတီႈလႂ် မႃးၶေႉမႃးၶဵင်ႇၵၼ် ဢမ်ႇၸႂ်ႈ။ တႃႇတေႁူမ်ႇႁပ်ႉတပ်ႉ ဢၼ်ၸႃႉဢၼ်ဝူၺ်ႇ ၼႆႉၵေႃႈ မၼ်းဝႃႈလႆႈ ဢၼတ်ႉတ။ ဢၼ်ၸိူၵ်ႈၼၼ်ႉၼႆၵေႃႈ ဢမ်ႇမၼ်ႈၵိုမ်း၊ ဢၼ်ဢမ်ႇၸိူၵ်ႈၼၼ်ႉၵေႃႈ ဢမ်ႇမၼ်ႈၵိုမ်း။ ဢၼ်ႁဝ်းၸိူၵ်ႈၸႂ် ဢမ်ႇၸိူၵ်ႈၸႂ်ၼၼ်ႉၼႃႇ မၼ်းပဵၼ်ဢၼတ်ႉတၼႆႉ။ ဢၼ်ၼႆႉ ဢဝ်ဢၼတ်ႉတလႄႈ ၵွၵ်းဢွၵ်ႇသလႄႇယတၼ။ တႃႇတေၵွၵ်းဢွၵ်ႇၽတ်ႉသၼၼ်ႉလူးၼႆႉ မၼ်းတုမ်ႉတိူဝ်ႉတၢင်းလႂ်သေဢမ်ႇဝႃႈ၊ တုမ်ႉတိူဝ်ႉတၢင်းႁူၵေႃႈ ဢမ်ႇမီးႁူ ဢမ်ႇမီးသဵင်၊ တုမ်ႉတိူဝ်ႉတၢင်းႁၢင်ႈၵေႃႈ ဢမ်ႇမီးႁၢင်ႈ၊ တုမ်ႉတိူဝ်ႉတၢင်းၼူမ်ၵေႃႈ ဢမ်ႇမီးၼူမ်၊ တုမ်ႉတိူဝ်ႉတၢင်းလိၼ်ႉၵေႃႈ ဢမ်ႇမီးလိၼ်ႉ၊ တုမ်ႉတိူဝ်ႉတၢင်းတူဝ်ၵေႃႈ ဢမ်ႇမီးတူဝ်၊ တုမ်ႉတိူဝ်ႉတၢင်းၸႂ်ၵေႃႈ မၼ်းဢမ်ႇမီးၸႂ်။ မၼ်းပဵၼ်ဢၼ်ႁူႉ ဢၼ်ႁပ်ႉႁူႉလၢႆလၢႆၵူၺ်းၼႆႉ မၼ်းပဵၼ်ဢၼတ်ႉတ ၶွင်ဝႃႈ တႃႇတေလပ်းပႅတ်ႈၽတ်ႉသ လွင်ႈတၢင်းတုမ်ႉတိူဝ်ႉၼၼ်ႉ၊ တႃႇတေလပ်းပႅတ်ႈဝေႇတၼႃႇၼၼ်ႉလူး သမ်ႉတေလႆႈႁိုဝ်။ တုၵ်ႉၶ တီႈမၼ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ၼႆၵေႃႈ ယႃႇပေၵူဝ်၊ သုၶ တီႈမၼ်းပေႃႇၵိူတ်ႇပဵၼ်မႃးၼၼ်ႉ ၼႆၵေႃႈ ယႃႇပေၼႅတ်ႈၸူမ်းတိူဝ်ႉ၊ ဢုပဵၵ်ႉၶႃႇ တီႈမၼ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ၼႆၵေႃႈ ယႃႇပေၶၢၼ်ႉ။ တုၵ်ႉၶ မၼ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ထမ်ႇမတႃႇၶွင်လူင်လေႃးၵႃႉႁဝ်းၼႆႉ မၼ်းၵူဝ်လူး၊ သုၶၼႆႉ မၼ်းၸူမ်းလူး၊ ဢုပဵၵ်ႉၶႃႇၼႆႉ မၼ်းသမ်ႉၶၢၼ်ႉလူး။ မၼ်းပဵၼ်ၸိူင်ႉႁိုဝ် တုၵ်ႉၶမၼ်းပေႃႇမႃးၵေႃႈ ယႃႇပေၵူဝ်မၼ်း ဢမ်ႇဢုပ်ႇပိူင်ႇလႄႈ ဢၼတ်ႉတ။ သုၶမၼ်းပေႃႇၵိူတ်ႇၶိုၼ်ႈပဵၼ်မႃးၵေႃႈ ယႃႇပေၸူမ်းတိူဝ်ႉ မၼ်းဢမ်ႇဢုပ်ႇပိူင်ႇလႄႈ ပဵၼ်ဢၼတ်ႉတ။ ဢုပဵၵ်ႉၶႃႇမၼ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆၵေႃႈ ယႃႇပေၶၢၼ်ႉတိူဝ်ႉ မၼ်းဝႃႈလႄႈ ပဵၼ်ဢၼတ်ႉတ။ ဢၼ်ၼႆႉ သၢႆတတ်း သၢႆလပ်းမၼ်း တၼ်ႁႃၵႂၢမ်းယၢၵ်ႇၶႂ်ႈလႆႈၶႂ်ႈပဵၼ်ၼၼ်ႉ ယႃႇပေမီးၵႂၢမ်းယၢၵ်ႇၶႂ်ႈလႆႈၶႂ်ႈပဵၼ်၊ ယႃႇပေၶႂ်ႈပဵၼ်သင်၊ ယႃႇပေၶႂ်ႈလႆႈသင်၊ ႁႂ်ႈပွႆႇၽႃႇဝၢင်းပႅတ်ႈသဵင်ႈသဵင်ႈ။ ဢၼ်ႁဝ်းႁဵတ်းသင်ၵေႃႈယဝ်ႉ ႁဝ်းယႃႇပေၶႂ်ႈလႆႈ။ မိူၼ်ႁဝ်းမႃးႁဵတ်းၵၢၼ်တြႃးၼႆႉ ႁဝ်းၶႂ်ႈလႆႈတြႃးၼႆၵေႃႈ ယင်းပဵၼ်တၼ်ႁႃယူႇဝႃႈ။ ၶႂ်ႈပဵၼ်ဢရိယႃႇ ၼႆၵေႃႈ ပဵၼ်တၼ်ႁႃဝႃႈ။ ၶႂ်ႈပဵၼ်ရႁၼ်းတႃႇ ၶႂ်ႈပဵၼ် ၽြႃးပုတ်ႉထၸဝ်ႈ ၶႂ်ႈပဵၼ်ပၸ်ႉၸေၵပုတ်ႉထ ဢၼ်ၼၼ်ႉၵေႃႈ ယင်းတိုၵ်ႉပဵၼ်တၼ်ႁႃဝႃႈ။ မၼ်းလူဝ်ႇပဵၼ်သင်ၼႆလီဢႃႈ၊ ပေႃးမၼ်းပဵၼ်ၵေႃႈ မၼ်းတုၵ်ႉၶၼၼ်ႉၼႃႇ၊ မၼ်းပဵၼ်ၼၼ်ႉၼႃႇ မၼ်းၸင်ႇတေတုၵ်ႉၶ။ ဢၼ်ၼႆႉ ပိူၼ်ႈႁွင်ႉဝႃႈ တတ်းၵႂၢမ်းယၢၵ်ႇၶႂ်ႈလႆႈၶႂ်ႈပဵၼ်ဢွၵ်ႇဝႃႈ။ ယႃႇပေၶႂ်ႈပဵၼ်သင် လူဝ်ႇႁဵတ်းၵၢၼ်မၼ်းတိၵ်းတိၵ်းၵူၺ်း။ ၼႆႉႁွင်ႉဝႃႈ ၵႂၢမ်းယၢၵ်ႇၶႂ်ႈလႆႈၶႂ်ႈပဵၼ်ၼၼ်ႉ တတ်းဢွၵ်ႇ။ ဢုပႃႇတၢၼ်ႇ ၸႂ်ၸပ်းၸႂ်ၸွႆးၼႆႉၵေႃႈ မိူၼ်ၼင်ႇႁဝ်းၸႂ်တိတ်းႁေႃတိတ်းႁိူၼ်း ၸႂ်တိတ်းလုၵ်ႈတိတ်းလၢင်း ၸႂ်တိတ်းဝၢၼ်ႈတိတ်းမိူင်း ၸိူဝ်းၼႆႉ ႁဝ်းၵေႃႈဢဝ်ဝၢင်းၼၼ်ႉၼႃႇ။ ၸႂ်တိတ်းႁိူၼ်း ဢမ်ႇမီးႁိူၼ်း၊ ၸႂ်တိတ်းလုၵ်ႈ ဢမ်ႇမီးလုၵ်ႈ၊ ၸႂ်တိတ်းၽူဝ် ဢမ်ႇမီးၽူဝ်၊ ၸႂ်တိတ်းမေး ဢမ်ႇမီးမေး၊ ၸႂ်တိတ်းဢုတ်ႉၸႃႇ ၶူဝ်းၶွင်ငိုၼ်းၶမ်းၵေႃႈ ဢမ်ႇမီး၊ ၸႂ်ၶွင်ႁဝ်းႁဵတ်းဢၼ် ဢၼ်တီႈႁဝ်းၶိုၵ်ႉၵၼ်ယူႇၵူႈဝၼ်းဝၼ်းၼၼ်ႉၼႃႇ ဝၢင်းၼႆႉပဵၼ်ဢၼတ်ႉတ။ ၵမ်းၼႆႉ ၸႂ်ဢုပႃႇတၢၼ်ႇၵေႃႈ မၼ်းဢမ်ႇမီးဢႃႈ မၼ်းလပ်းပႅတ်ႈဢႃႈ။ ၵမ်းၼႆႉ ၸႂ်ၵၢမ်ႇ တႃႇတေတတ်းၵၢမ်ႇၼၼ်ႉလူး ၼႆၼႃႇ။ ၵုသူဝ်ႇၵၢမ်ႇ တီႈဢၼ်ႁဝ်းလႆႈႁဵတ်းဝႆႉယဝ်ႉၼၼ်ႉၵေႃႈ ယႃႇပေတိတ်းမၼ်းပူၼ်ႉ။ ဢၵုသူဝ်ႇၵၢမ်ႇ ၶႅၼ်းလီၵႂႃႇဝူၼ်ႉၸွမ်းမၼ်းၼႃႇ။ ၶႅၼ်းလီဝူၼ်ႉၼႃႇ။ မၼ်းႁဵတ်းသင်ၵေႃႈ ယဝ်ႉၵႂႃႇ ယႃႇပေၵႂႃႇၶီၸႂ်မွင်ၸႂ်ယွၼ်ႇမၼ်း။ ၵုသူဝ်ႇၵၢမ်ႇၵေႃႈယဝ်ႉ ၵၢမ်ႇဢၼ်ဢမ်ႇလီ ဢၼ်ႁဝ်းလႆႈႁဵတ်းဝႆႉၵေႃႈ ယႃႇပေၵႂႃႇၶုၵ်းၸႂ်လႆႈ။ ၵၢမ်ႇလီ တီႈဢၼ်ႁဝ်းႁဵတ်းဝႆႉတႄႉတႄႉၼႆႉၵေႃႈ ပေႃးႁဝ်းမႃးႁဵတ်းၵၢၼ်တြႃးၼႆႉ ႁဝ်းၵေႃႈယႃႇပေပိုင်ႈပူၼ်ႉ။ ၼၼ်ႉၵေႃႈ ဢၼ်ႁဝ်းယၢမ်ႈလႆႈ သမထမႃး ပထမ ဒုတိယ ၼၼ်ႉၵေႃႈ ပွႆႇၽႃႇဝၢင်းၵမ်းၼိုင်ႈ ယႃႇပေဢဝ်မႃးၸႂ်ႉ။ ဢဝ်တတ်းမႃးမူတ်း ယႃႇပေၶႂ်ႈလႆႈဢၼ်လႂ် ယႃႇပေၶႂ်ႈပဵၼ်ဢၼ်လႂ်။ ယႃႇပေမုင်ႈမွင်းၶႂ်ႈပဵၼ်ၵူၼ်းလီၽီမျၢတ်ႈ။ မိူဝ်ႈႁဝ်းယင်းတိုၵ်ႉမီးဝႃႇမီးႁႅင်းၼၼ်ႉၵေႃႈ ဝၢင်းတိၵ်းတိၵ်း ဝၢင်းဝႃႈမၼ်း ဢၼ်တီႈပိုင်ႈဢိင်လႆႈတႄႉ လိူဝ်သေတြႃးၵူၺ်း။ တၢင်ႇၸိူဝ်ႉတၢင်ႇလွင်ႈၼႆႉ မၼ်းပိုင်ႈမၼ်းဢိင်လႆႈ။ ဢၼ်ႁဝ်းႁဵတ်းယဝ်ႉၵေႃႈ မၼ်းၵေႃႈယဝ်ႉၵႂႃႇ၊ မၼ်းတိုၼ်းႁဵတ်းၵုသူဝ်ႇၵေႃႈ မၼ်းတိုၼ်းပဵၼ်ၵုသူဝ်ႇယူႇႁင်းမၼ်းၼႃႇ။ ယွၼ်ႉၶုၵ်းၸႂ်လႆႈ ၶုၵ်းၸႂ်လႆႈၼႆၵေႃႈ မၼ်းတိုၼ်းပဵၼ်ၵုသူဝ်ႇႁင်းမၼ်းၼႃႇ။ ၵူၺ်းၵႃႈ ဢၼ်ႁဝ်းႁဵတ်းၵၢၼ်တြႃးၼႆႉ ႁဝ်းလူဝ်ႇတတ်းၵၢမ်ႇ ၵုသူဝ်ႇၵၢမ်ႇၵေႃႈ လူဝ်ႇလႆႈတတ်းဝၢင်းပႅတ်ႈ၊ ဢၵုသူဝ်ႇၵၢမ်ႇၼၼ်ႉၵေႃႈ လူဝ်ႇတတ်းဝၢင်းပႅတ်ႈ။ ၵၢမ်ႇၶၢဝ် ၵၢမ်ႇလမ် ၵၢမ်ႇဢမ်ႇၶၢဝ်ဢမ်ႇလမ် ၸိူဝ်းၼၼ်ႉ ၼႆႉႁွင်ႉဝႃႈပဵၼ်ၵၢမ်ႇ။ ပေႃးဝႃႈမၼ်းတတ်းၵၢမ်ႇလႆႈယဝ်ႉၼႆႉ မၼ်းၸင်ႇတေပူၼ်ႉမႃးၼႆႉ ၵၢမ်ႇၼႆႉ။ တီႈၵေႇသုတ်းမၼ်းၵေႃႈ တုၵ်ႉၵတိပုင်ႇ ဢၼ်ဝႃႈၼၼ်ႉ မၼ်းၵေႃႈပိၵ်ႉပႅတ်ႈၵမ်းလဵဝ် ၵၢမ်ႇလမ်ၼႃႇ။ ယၢင်ႇၼွႆႉမၼ်းၼႆႉၵေႃႈ ႁဝ်းလႆႈၵႂႃႇႁပ်ႉၵၢမ်ႇၶၢဝ် ၵၢမ်ႇသႂ်ၵေႃႈ ယင်းလီယူႇၼႃႇ။ ထိုင်တီႈၵမ်းလိုၼ်းသုတ်းမႃးၼႆႉၵေႃႈ ႁဝ်းၵေႃႈလႆႈတတ်း လႆႈ ၶဝ်ႈသူႇ ၵႂႃႇၸွမ်းၽြႃးပုတ်ႉထၸဝ်ႈၶဝ် ၵႂႃႇမိူင်းၼိပ်ႉပၢၼ်ႇၼၼ်ႉၵေႃႈ ယင်းလီၼၼ်ႉၼႃႇ။ ၵေႃႈၼႆ ပေႃးပွၵ်ႈမႃးတီႈ ၸႃႇတိ ၸရႃႇ မရၼ ၼၼ်ႉလူး။ ၸႃႇတိ ဢမ်ႇၶႂ်ႈၵိူတ်ႇ ၶႂ်ႈထဝ်ႈ ၶႂ်ႈတၢႆ ၼၼ်ႉၼႃႇ။ ဢမ်ႇၶႂ်ႈၵိူတ်ႇ ဢမ်ႇၶႂ်ႈထဝ်ႈ ဢမ်ႇၶႂ်ႈတၢႆ။ ပေႃးဢမ်ႇၶႂ်ႈၵိူတ်ႇ ၶႂ်ႈထဝ်ႈ ၶႂ်ႈတၢႆၵေႃႈ တေလႆႈႁဵတ်းႁိုဝ် တေလႆႈႁူႉၸၵ်းဢၼတ်ႉတ။ ဢၼ်ဢွၼ်ႁဝ်းၵိူတ်ႇ ႁဝ်းထဝ်ႈ ႁဝ်းတၢႆၼႆႉ ပဵၼ်ဢတ်ႉတ။ ဢတ်ႉတဢဝ်ၵိူတ်ႇ ဢတ်ႉတဢဝ်ထဝ်ႈ ဢတ်ႉတဢဝ်တၢႆ။ ပေႃးႁဝ်းၶႂ်ႈပူၼ်ႉလွင်ႈတၢင်းၵိူတ်ႇ တၢင်းထဝ်ႈ တၢင်းတၢႆၼၼ်ႉၵေႃႈ ႁဝ်းလူဝ်ႇပွင်ႇၸႂ်ၼႂ်းၸႂ်ဢၼတ်ႉတ။ ဢၼတ်ႉတဝိၸ်ႉၸႃႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ တၢင်းႁၼ်မၢၼ်ႇမႅၼ်ႈၼႆႉ တၢင်းၽိၸႃႇရၼႃႇမၢၼ်ႇမႅၼ်ႈ ပေႃးႁဵတ်းၸိူင်ႉၼႆတိၵ်းတိၵ်းၼႆၵေႃႈ တူင်ႇဝူင်းလေႃး ပတိၸ်ႉၸသမုပ်ႉပၢတ်ႈၼႆႉ မၼ်းတေၶၢတ်ႇတူၵ်းၵႂႃႇ မၼ်းတေပုတ်းတူၵ်းၵႂႃႇၵမ်းၼႆႉ။ ပေႃးပုတ်းတူၵ်းၵႂႃႇၵေႃႈ ႁဝ်းဢမ်ႇလႆႈမႃးၶဝ်ႈသူပ်းၽီမရၼ ၵူၼ်းတၢႆထႅင်ႈ။ ဢၼ်ၼႆႉႁဝ်းဝႃႈ ၵပ်းၵၢႆႇဝႆႉလွင်ႈ ပတိၸ်ႉၸသမုပ်ႉပၢတ်ႈ ၼႂ်းသၢႆၵိူတ်ႇ ယဝ်ႉၵေႃႈ သၢႆလပ်းၼႆႉ ၼႆႉၵေႃႈ သပ်းလႅင်းၵႂႃႇ ထိုင်သွင်တွၼ်ႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆႉၵေႃႈ ဢၼ်ႁဝ်းႁဵတ်းယူႇ ၸၢင်ႈယူႇ ၵူႈဝၼ်းဝၼ်းၼႆႉၵေႃႈ မၼ်းၵေႃႈ ယူႇၼႂ်းၼႆႉၵူၺ်းၼင်ႇၵဝ်ႇ ၼႂ်းသဵတ်ႈၸႃႇ ဢရိယသဵတ်ႈၸႃႇသီႇပိူင် ၼႂ်းဢၼ်ၵၢၼ်တီႈႁဝ်းလႆႈမႃးၵိူတ်ႇထဝ်ႈပဵၼ်တၢႆ ပဵၼ်တုၵ်ႉၶ။ ပေႃးႁဝ်းဢဝ်ၵႂၢမ်းယၢၵ်ႈၶႂ်ႈပဵၼ်ဢွၵ်ႇယဝ်ႉၼႆၵေႃႈ တၼ်ႁႃ လေႃးၽ ဢတ်ႉတ မႃႇၼ ဢွၵ်ႇယဝ်ႉၼႆၵေႃႈ ၽွၼ်းဢၵျူဝ်းတုၵ်ႉၶၼႆႉၵေႃႈ မၼ်းၵေႃႈသဵင်ႈၵႂႃႇ။ တႃႇတေဢဝ်ဢွၵ်ႇၼၼ်ႉၼႆၵေႃႈ တေလႆႈဢဝ် မၵ်ႉၵသဵတ်ႈၸႃႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ မၼ်းမႃးတီႈတူဝ်ၼႆႉၵေႃႈ ဢမ်ႇၸႂ်ႈတူဝ်ႁဝ်း၊ မႃးတီႈၸႂ်ၼႆႉၵေႃႈ ဢမ်ႇၸႂ်ႈၸႂ်ႁဝ်း၊ မႃးတီႈၸဵပ်းၼႆႉၵေႃႈ ဢမ်ႇၸႂ်ႈၸဵပ်းႁဝ်း၊ ပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ဝႃႈ မၼ်းဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်၊ ထမ်းၸႂ်ႁူႉ ႁူႉဝႃႈ မၼ်းပဵၼ်ဢၼတ်ႉတ။ ထမ်းမီးႁၼ် ႁၼ်တုၵ်ႉၶ၊ ထမ်းၸႂ်ႁူႉဝႃႈ တုၵ်ႉၶပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်း၊ ထမ်းၸႂ်ႁူႉ ႁူႉဝႃႈ ၸဵပ်းၼၼ်ႉပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်း ၵႅၼ်ႇတူင်ႈတွတ်ႇ ၼဵတ်းၼဵတ်း သၼ်ႇသၼ်ႇ သၼ်ႇသၼ်ႇ ဝႆဝႆ ၶွၼ်ႈၶွၼ်ႈ ၼၵ်းၶႅင် ဢွၼ်ႇဝဝ်ႈ ၸိုမ်းယွတ်ႇ ၵိူတ်ႇၵိူတ်ႇလပ်းလပ်း ၸိူင်ႉၼၼ်။ ဢၼ်ၸဵပ်းၵႅၼ်ႇတူင်ႈတွတ်ႇ ၼဵတ်းသၼ်ႇသၼ်ႇ ဝႆၶူမ်တႆႇမႆႈၵတ်း ဢွၼ်ႇၶႅင် ၸူႉတုမ်ၸပ်းယၢႆႈ ၸိုဝ်ႈပဵၼ်ဝႃႈ ပဵၼ်လူႉ ၸိူင်ႉၼၼ်ၵေႃႈ ပဵၼ်ဢၼတ်ႉတ။ မၼ်းဢမ်ႇၸႂ်ႈပဵၼ်ၵဝ်၊ ၸဵပ်းၼႆႉ မၼ်းဢမ်ႇၸႂ်ႈၵဝ်၊ မႆႈၼႆႉ မၼ်းဢမ်ႇၸႂ်ႈၵဝ်၊ မၼ်းပဵၼ်ဢၼတ်ႉတလႄႈ ၵဝ်ဢမ်ႇႁူႉပိူင်ၽွင်းငမ်းမၼ်းလႆႈ။ ႁူဝ်ဢမ်ႇမီး ၶႃဢမ်ႇမီး မိုဝ်းဢမ်ႇမီး တူဝ်ဢမ်ႇမီး ၸႂ်ဢမ်ႇမီး ၸဵပ်းၼၼ်ႉၵေႃႈ ဢမ်ႇမီး ပဵၼ်ဢၼတ်ႉတ။ ႁၼ်ယူႇ ႁူႉယူႇ ယဝ်ႉၵေႃႈ ယွမ်းႁပ်ႉဝၢင်း ပဵၼ်ဢၼတ်ႉတ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းႁဵတ်ႇဢၵျွင်းၸဵပ်းၼၼ်ႉ ပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းႁဵတ်ႇဢၵျွင်းတုၵ်ႉၶၼၼ်ႉ ပဵၼ်ဢၼတ်ႉတ။ ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶၵေႃႈ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်ၼၼ်ႉ ဝၢင်းၼၼ်ႉ မၼ်းဢမ်ႇၸႂ်ႈႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်။ ၼႆႉၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈဝႆးၼႃႇ ယႃႇပေဝႃႈထိူင်းၼႃႇ ဢၼ်ႁဝ်းႁၼ် ဢၼ်ႁဝ်းဝူၼ်ႉ ဢၼ်ႁဝ်းဝူၼ်ႉ ႁဝ်းႁၼ်ၼၼ်ႉ ႁိုင်ပေႃးၽဵင်ႇပဵင်းၵၼ် ဝူၼ်ႉတေႃႇထိုင်ၸဵပ်း ပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉ ပေႃးသုတ်း တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ၶႃႈ။